မွၵ်ႇ လွၵ်းၶေႃးပီႈၼမ်ႉလၢႆၵေႃႈ လူင်းတိပ်ႇ မိူၼ်ယၢင်ႇမၢၵ်ႇမူးတူၵ်း တီႈၼႂ်းယဵပ်ႇတိပ်ႇၸႂ် တႄႉၶမ်းၼွင်ႉၶိူဝ်းၸၢမ်ဢိူၺ်း။ မိူၼ်ၸိူင်ႉယိင်းၼွင်ႉႁဝ်းၼႆႉ လွမ်ယၵ်ႉတူၺ်း တီႈတဵမ်ပွင်တိၼ်ပွင်မိုဝ်း ၵေႃႈတိုဝ်းႁွႆႈငိုၼ်းၼႃႈႁွႆႈၶမ်း မိူဝ်ႈယၢမ်းမႃးတေႃႈလဵဝ်ၼႆႉ ၶီႈဝႃႈၼၢင်း ဢွၼ်လွမ်သဵတ်ႇလွမ်ယွႆႈယွႆႈ။ ဢူၺ်း ၼွင်ႉဢိူၺ်းၼေႃႈ ပေႃးဝႃႈမိူၼ်ၸိူင်ႉၸၢႆးၵမ်ႉၶိူဝ်း ပီႈသူၼႆႉယိင်းဢိူၺ်း မၢင်ပွၵ်ႈၵိၼ်ၶဝ်ႈမိူင်း မၢၼ်ႈဢၼ်ပိူၼ်ႈတင်ႈသူင်ႇ ၵပ်းယွတ်ႈၽၵ်းၶီႈၽၵ်း ႁႃၽၵ်းဝႃႈၽၵ်းလိူဝ်ဝၢၼ် သူယိၼ်းၸၢၼ်ယိၼ်းၸၢင် တူၺ်းသိူဝ်ႈၶူၼ်ၸၢႆးၵေႃႈ ပေႃးမၢင်တီႈၼေႃႈ မိူဝ်ႈၼႆႉ မိူဝ်ႈၼႆႉ။ သွင်ဢမ်ႇပႆႇသလႄႈ ၼွင်ႉၵဝ်ၼႆႉၼေႃႈ ႁၢင်ႈလီမီးငဝ်း သမ်ႇမႃႇသဝီႇမဵင်း သၢႆယဵၼ်ၵမ်လႄႈ တႃသႃမိုၼ်းၶွၼ်း ယၢမ်းၵိၼ်ယၢမ်းၼွၼ်းၵေႃႈ ပဵင်းပႆလပ်းၵေႃႈ ပေႃးၽၼ်ၵေႃႈႁၵ်ႉဢိူဝ်ႈ။ ႁၼ်ဝႆႉၼႂ်းတီႈတႃပီႈၸၢႆးၵမ်ႉၶိူဝ်းၼၼ်ႉ ႁႄႉဝႃႈႁဝ်းပီႈမိူဝ်ႈလႆႈလွမ်လဝ်ႈလွတ်ႈၼႃႈ ၵွတ်ႇဢူမ်ၵႅမ်ႈၵၢင်လဝ်ႈ။ ၼႆႉၼႆႉ သၢမ်ဝၼ်းၼွင်ႉဢိူၺ်း ထိုင်တီႈမိူင်းပၢင် ၵဝ်လင်ယူႇၸွၵ်း သၢမ်ၶေႃၶွင်ဢူဝ်ႈၼၼ်ႉ ၶမ်းဢိူၺ်း ၵူၺ်းၵႂၢမ်းပေႃးလႆႈမီး ၼုၼ်ယွင်ႈၽႃႈၽူင်း ဢွၼ်ဝၢင်းဢိူမ်ႈပၼ်ႁဝ်း။ လဝ်ႈဢိူၺ်း လဝ်ႈဢိူၺ်း ႁဝ်းပီႈယွၼ်းလၢတ်ႈသူၼွင်ႉယိင်း မိူဝ်ႈဝၼ်းၼႆႉ ၶွင်ပိူၼ်ႈၼႂ်းၵီႈၸႂ်ၵီႈၶေႃး ပီႈသီၵေႃႈဢမ်ႇလႆႈ မၼ်းမႆႈၼႃႇၼႃႇ ၶႄႇၶႃႈဝၢၼ် သႅင်ၼွင်ႉၶိူဝ်း မိူၼ်မုၵ်ႉၽႆးထၢၼ်ႇ ႁုမ်ႈဝႆႉၼႂ်းတူဝ်ၼႆႉၼႃႇ ၼႆႉၼႃႇ။ မိၼိသတွၼ်ႇ တွၼ်ႈပၢၼ်ၼႆႉ ၸၢမ်မၼ်းၼွင်ႉၶိူဝ်း ပီႈဢိူၺ်း ထွမ်ႇၵွၼ်ႇၼႃႈ မိူၼ်ၼင်ႇၼွင်ႉၼႆႉ ပွမ်လႆႈယူႇ ၼုၸီႇမၢၼ်ႇ ငိုၼ်းဢၼ်ၶႅပ်းၼႅပ်ႇၶႅပ်း ယူႇလၢပ်ႈဝဵင်း ၵဵင်းလၢၼ်ႇ တီႈၼၢင်းပိမ်ႇၽႂ် ၸႂ်ႁွႆႈၸႃႉ ၸဝ်ႈပီႈပဵၼ် ၸဝ်ႈႁွႆႈၸဝ်ႈၼႃႈဢွၼ်ႇ ႁဵတ်းႁႂ်ႈၸွမ်းသၼ်ႇႁႃႉၼေႃႈသူ။ ႁၼ်ယဝ်ႉ ၵမ်းၼႆႉ ႁဝ်းပီႈယွၼ်းႁၵ်ႉ ႁဝ်းပီႈယွၼ်းတၵ်းသူလိၵ်ႈ ဢူႈၼွင်ႉဢိူၺ်း ပီႈသင်ဝႃႈ ၶမ်းမႃးလုတ်ႈလွႆးၵွၼ်ႇ ၵွင်ႈသွႆးၼိဝ်ႉသွင်ႇ ပွင်မိုဝ်းၼွင်ႉၼႆႉၵေႃႈ ၶိုၼ်ႈၼႃႈတွပ်ႇတႅၼ်း ပီႈသေၵမ်း လူၺ်ႈသေၵမ်း။ သမ်ႉဝႃႈ မဵတ်ႉတႃႇၼွင်ႉသိုၵ်း ပီႈၵဵၵ်ႉၼွင်ႉ ဢမ်ႇမႃးလူႇ တူဝ်ၵူဝ်လွင်ႈသၢင်ႈ လမ်းလၢင်ပဵင်း သႃႇၵမ်ႇသဝ်း ၶမ်းၼွင်ႉဢိူၺ်း ပီႈၸၢမ်ယိၼ်းသီႇ ၵႃႇလၼႃႇ တၢင်းႁၵ်ႉ ၶမ်းၼွင်ႉမီးမဵတ်ႉတႃႇဢွၼ်ႇ သဵင်ၼွင်ႉႁဝ်းၼၼ်ႉ တူၵ်းသႂ်ႇသေမဵတ်ႉၼႃႇယမ်။ ၶမ်းဢိူဝ်ႈ ၶမ်းဢိူဝ်ႈ ႁဝ်းပီႈတူၺ်း လၢပ်ႈမႃးတိူင်းထုင်ႉမိူင်းၼႆႉ ယင်းဝႃႈပႆမျေႃႇ ပႆသၢင်ႈတေႃႇ ႁၼ်ယၼ်ၺႃး ၸႃႉသူသွႆႈၽႃႈမွၵ်ႈလီလူင် ၽီသူင်ႇပၼ်ႁႂ်ႈၸၢႆး ၵမ်းၶိူဝ်းလႆႈတၢင်းႁၼ် ၸွင်ႇတေထိုဝ်ၶဝ်လႆႈမိူဝ်းႁူမ်ႈပွင်ၵၼ်လႃႇ ၼႆၼေႃႈၼွင်ႉၼေႃႈ။ ၸမ်ၶိုၼ်းၼွင်ႉၼႄႇ သင်ဝႃႈၼွင်ႉဢွၼ်ႇပီႈ မီးမဵတ်ႉတႃႇတၼ်ႇယေႃးသဵၼ်ႇႁၵ်ႉၼိူဝ်ပီႈၸၢႆးၵမ်ႈၶိူဝ်းၼႆၵေႃႈ ၶႅၼ်းတေႃႈဢဝ်ၶေႃႈသူပ်းသဵင်ဝၢၼ်ၼၼ်ႉ ၼွင်ႉမွၵ်ႇလၢတ်ႈၼႄပီႈၶိုၼ်းလႄႈၼွင်ႉ။ သတိၶႃႈၼႄႇ ပီႈၸၢႆးၵမ်ႈၶိူဝ်းၼႄႇ တွၼ်ႈတႃႇဝႃႈ ၼွင်ႉၸမ်ၶိူဝ်းၶဝ်တႄႉ ဢမ်ႇလႆႈမီးၶႂၢၵ်ႈၵူပ်ႉမႅင်းၶႃႈၼႄႇ ပႂ်ႉထွမ်ႇပႂ်ႉငိၼ်းသေၵမ်းၶႃႈ။ သဵင်ဝၢႆးဝၼ်းဝၢင်းတီႈၼႃႈ ဢမ်ႇလႆႈမီးသေၸွႆႈၶမ်းပဵင်းၼႃႈ ႁၵ်ႉႁႅင်းၼႅၼ်ႈၼႃႈ သူပီႈၸၢႆးၵမ်ႈၶိူဝ်းၶဝ်ဢိူၺ်း။ ႁႂ်ႈႁဝ်းၼွင်ႉ ဢီးပႆဢဝ်ပီႈၸၢႆးၵမ်ႈၶိူဝ်းလဵၼ်ႈၵူႈၶၢင်ႈ ပဵၼ်မွၼ်းဝၼ်းၼႃႇပီႈမွၼ်းၼေႃႈ။ ထွမ်ႇၵႂၢမ်းမိူင်းၸႂ်လူႉ၊ ထွမ်ႇၵႂၢမ်းၸူႉၸႂ်လီ၊ ထွမ်ႇၶၼ်ၶူဝ်းၸႂ်သဝ်း၊ ထွမ်ႇၶၼ်ၶဝ်ႈၸႂ်သႅဝ်း၊ ထွမ်ႇလိၵ်ႈထမ်းၸႂ်ဢူၼ်ႈ၊ ထွမ်ႇၶႂၢမ်းႁူၼ်ၸႂ်ဝိုၼ်ႈ၊ ထွမ်ႇပိုတ်ႇလၢတ်ႈႁႃငၢႆႈ ဢၢႆႁႃတၢပ်ႈဢမ်ႇမေႃ၊ ထွမ်ႇပိူၼ်ႈဝႃႈလိုင်ႈၼႃႈ ၵႂႃႇႁႃသမ်ႉဢမ်ႇႁၼ်၊ ထွမ်ႇပိူၼ်ႈဝႃႈၸမ်ၼႃႈ ၵႂႃႇႁိုဝ်ပေႃးယမ်၊ ထွမ်ႇၶၢဝ်ႇလႅပ်ႈပဵၼ်ႁဝ်း ၵဝ်တူၺ်းသမ်ႉပဵၼ်ပိူၼ်ႈ၊ ထွမ်ႇပိူၼ်ႈဝႃႈၶႅမ်ႉၼႃႈ ၵႂႃႇတူၺ်းလၢႆးၶုၵ်းလုၵ်း၊ ထွမ်ႇၶၢဝ်ႇလႅပ်ႈၸႂ်တူဝ် ၸူဝ်ႈၵၼ်မၢင်ၸင်ႇႁူႉၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈ ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်မၢၵ်ႇႁူဝ်ၸႂ်ပီႈၼွင်ႉတႆး ၵွပ်ႈပိူဝ်ႈတဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃးၵဵဝ်ႇၸႃး လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈၽိတ်ႈမွၵ်ႇလၢတ်ႈပၼ် ၺႃႇတိၵႃႇ ပီႈၼွင်ႉၼွင်ႉ လႄႈ ပီႈၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၵူႈမိူဝ်ႈၵူႈဝၼ်း ၼင်ႇႁိုဝ်ႁဝ်းၶႃႈ တေလႆႈၸွႆႈၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးႁဝ်းၶႃႈ ၸွမ်းၵၼ်ၶႃႈဢေႃႈ။ ၶႅၼ်းတေႃႈ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢမ်ႇႁွၼ်လိုမ်းလႆႈ တီႈမိူင်းလွႆ ၸိုင်ႈတႆးႁဝ်းႁႃယူႇ ဢပုမ်ႇဢွၼ်ႇမီးမႃး ၶုၼ်သၢမ်လေႃးၼၢင်းဢူးပဵၼ် ႁၵ်ႉၵၼ်ပေႃးလႆႈတၢႆၽႃႈ ၶေႃၶူမ်ၵွပ်ႈလွင်ႈလူၺ်ႈတၢင်းႁၵ်ႉၶဝ်ယူႇ။ ဢႃႇ ယၢၼ်သၢၼ်ပီႈမိူင်း ဢေႃႈ ၵေႃႉႁၵ်ႉတေမီးၸိူင်ႉႁိုဝ်။ ၸႂ်မႂ်းလႆႈယူႇၵႆၼၢင်းမႃးၵေႃႈ တၢင်းႁၵ်ႉဢမ်ႇႁၢႆ သၢႆၸႂ်ပီႈႁၵ်ႉၼိူဝ်သူ ဢမ်ႇႁႂ်ႈယွမ်းတၢမ်ၸႂ်ယူႇ ယူႇယၢၼ်ၵႆၵေႃႈဢမ်ႇၸၢင်ႈလိုမ်း သူၶဝ်မီးယူႇဝႆႉမိူင်းၵႆ ပေႃးၶၢဝ်းမၼ်းထိုင်ဝၼ်းၼိုင်ႈ ဢၼ်မိူဝ်ႈယူႇ ၸႂ်ႁဝ်းၶႂ်ႈၸႂ်ထိုင်ၼႃႈယဝ်ႉ လိၼ်မိူင်းႁဝ်း မွၵ်ႈၵွၼ်ႇသမ်ႉပေႃးလႅင်းၶေႃး ယူႇႁွတ်ႈၸွမ်းလွႆ မွင်ၸႂ်ၶီၸႂ်လူၺ်ႈ ၸွမ်းလွင်ႈႁၵ်ႉႁဝ်းလႄႈသူ ပဵၼ်မႃးၶေႃၶူမ်ၶွင်မိူင်း မီးမိူင်းၵႆ။ ၵႂႃႇယူႇႁိမ်းလႂ် မိူၼ်ပေႃးႁၼ်ႁၢင်ႈငဝ်းၵေႃႉႁၵ်ႉဢွၼ်ႇ မီးယူႇႁိမ်းၸႂ် ၸႂ်ပိဝ်ၸွမ်းလူမ်းမိူဝ်ႈယဝ်ႉ ၼွၼ်းၽၼ်ၵေႃႉႁၵ်ႉတၢမ်ၸႂ် ၽွင်းမွၵ်ႇၵွၼ်ႇၵီႈ မိူဝ်ႈၶၢဝ်းၵတ်းယၢမ်းလဵဝ် ၽၢတ်ႇယၢၼ်သၢမ်ပီမိူင်း ဢေႃႈ ၵေႃႉႁၵ်ႉတေမီးၸိူင်ႉႁိုဝ်။ ၸႂ်မႂ်းလႆႈယူႇၵႆၼၢင်းမႃးၵေႃႈ တၢင်းႁၵ်ႉဢမ်ႇႁၢႆ သၢႆၸႂ်ပီႈႁၵ်ႉၼိူဝ်သူ ဢမ်ႇႁႂ်ႈယွမ်းတၢမ်ၸႂ်ယူႇ ယူႇယၢၼ်ၵႆၵေႃႈဢမ်ႇၸၢင်ႈလိုမ်း သူၶဝ်မီးယူႇဝႆႉမိူင်းၵႆ ပေႃးၶၢဝ်းမၼ်းထိုင်ဝၼ်းၼိုင်ႈ ဢၼ်မိူဝ်ႈယူႇ ၸႂ်ႁဝ်းၶႂ်ႈ ၸႂ်လူၺ်ႈ ၸွမ်းလွင်ႈႁၵ်ႉႁဝ်းလႄႈသူ ပႄႉမႃးၶေႃးၶူမ်ႇၶွင်မိူင်း မီးမိူင်းၵႆ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႇလုမ်ႈ တၢင်းၼႃႈရေႇတီႇဢူဝ်ႇ ၼႃႈဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.5 သုၼ် ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း လႆႈပဵၼ်ၶူင်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ၸွမ်းတိတ်းတၢမ်းယူႇတၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ PANKAO ၶႃႈ။ ၼဵၵ်းၸွမ်းတိတ်းတၢမ်းဝႆႉၼမ်ၼမ် တၢင်းလႅင်းၾဵတ်ႉပုၵ်ႉ တႆးထႆး 198 တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇပႃး ၸွႆႈၵၼ်ၶိုင်ပွင် ပီႈႁူႉၼိုင်ႈ ၼွင်ႉႁူႉသွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ ၵွပ်ႈပိူဝ်ႈလူၵ်ႈလေႃးၵ မၼ်းပၼ်ႇၵႂႃႇ ၵူႈမိူဝ်ႈၵူႈဝၼ်းၼႆလႄႈ ၼင်ႇႁိုဝ် ၵူၼ်းတေလႆႈ 10 ၵူၼ်း မႆႉတေလႆႈ 10 မႆႉ ၵူၼ်းတေလႆႈ 10 ၵူၼ်း ပၢၼ်တေလႆႈ 10 ပၢၼ် ႁႂ်ႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး လႆႈႁၼ်ပိတ်ႉၸေးတၢင်းဢယေးယႂ်ႇ ၽႃႇသႃႇၼမ်ႉဢုပ်ႇၵႂၢမ်း တၢင်းလၢတ်ႈၵႂၢမ်းဢွၵ်ႇၵႂၢမ်း ၶႃႈႁဝ်းၶႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄႈၽိင်ႈထုင်း တၢင်းႁၢင်ႈလီ ၶွင်ၸိူဝ်ႉၶိူဝ်းတႆးႁဝ်း ၸွမ်းၵၼ်သေလႄႈ ၽႃႇသႃႇတူဝ်တႅမ်ႈ တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇၵေႃႈ ဢယေးယႂ်ႇမိူၼ်ၼင်ႇၵၼ်ၶႃႈ။ ၽိင်ႈထုင်းတၢင်းႁၢင်ႈလီပၢႆးမွၼ်း လွင်ႈႁႆႈလွင်ႈတိုင်ႈ လွင်ႈၵျွၵ်ႉလွင်ႈၵႃႈ ဝေႃးႁႃႇရ လင်ႇၵႃႇၵပ်ႉယႃႇ ၶွင်လီၶွင်မျၢတ်ႈၶိူဝ်းတႆး ႁဝ်းၶႃႈၵေႃႈ သိုပ်ႇသူင်ႇယိုၼ်ႈပၼ် ႁႂ်ႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်းလႆႈၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈပျႃးၼႄပၼ်ၵၼ်ၶႃႈ။ ၼင်ႇႁိုဝ် ၵၢပ်ႈပၢၼ်ၵဝ်ႇတေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇတေတူဝ်ႈတွၼ်းပုၼ်ႈၽွၼ်း ၼႃႈတီႈလုၵ်ႈလၢၼ်ပီႈၼွင်ႉတႆး ၵၢပ်ႈပၢၼ်မႂ်ႇ လွၵ်းလၢႆးလွၵ်းလဵၼ်းလွၵ်းလႅတ်းၶွင်ပိူၼ်ႈ ၽႃႇသႃႇပိူၼ်ႈ ၵႂၢမ်းပိူၼ်ႈ ႁဝ်းၵေႃႈလူဝ်ႇလဵပ်ႈႁဵၼ်းႁူႉ ၵဝ်ႇႁဝ်းၵေႃႈ ယႃႇပေပႅတ်ႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်လႂ်ပဵၼ်ပေႃႈပဵၼ်မႄႈ ပဵၼ်ပူႇပဵၼ်ၼႃး ပဵၼ်ပီႈပဵၼ်ၼွင်ႉ ပဵၼ်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းႁဝ်းၶႃႈ ႁဝ်းၶႃႈလႆႈပဵၼ်ပီႈပဵၼ်ၼွင်ႉၵၼ်မႃး ၵၢမ်ႇၸတႃႇဝႃႇသၼႃႇ ၵုသူဝ်ႇပၢၼ်ဢွၼ် လႆႈမႃးႁူပ်ႉထူပ်းပဵၼ်ပီႈပဵၼ်ၼွင်ႉ ပဵၼ်ၵူၼ်းၸိူဝ်ႉၶိူဝ်းၽႃႇသႃႇလဵဝ်ၵၼ် ယႃႇပေလႆႈလီဝႆႈလီၸင်းတေႃႇၸၢၼ်ႈတေႃႇၵၼ်သေလႄႈ ယႃႇပေလႆႈသေႇၼေႇယႃႇတဝ်ႈၵဝ်ႇတေႃႇၵၼ် ၸွႆႈၵၼ်ႁဵတ်းႁၢင်ႈသၢင်ႈပွင် ၸွႆႈၵၼ်ၶိုင်ပွင် ၼင်ႇႁိုဝ်ႁဝ်းၶႃႈတေလႆႈယူႇလူၺ်ႈၵၼ်ၵႂႃႇ ဢမ်ႇလူဝ်ႇလႆႈၸႂ်ႉလၢၵ်ႈၼၢၵ်ႈ ၶိူင်ႈတိုၵ်းၶိူင်ႈယိုဝ်း ႁႅမ်ငႅၼ်းတေႃႇၵၼ်သေလႄႈ ႁႂ်ႈႁဝ်းၶႃႈယူႇလူၺ်ႈၵၼ်လႆႈ ဝၢၼ်ႈတႂ်ႈဝၢၼ်ႈၼိူဝ် ႁိူၼ်းတႂ်ႈႁိူၼ်းၼိူဝ် ၵျွင်းတႂ်ႈၵျွင်းၼိူဝ် ၵျွင်းတူၵ်းၵျွင်းဢွၵ်ႇ ၽိတ်ႈမွၵ်ႇၵၢၼ်လီ ၵွင်းမူးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း ၼင်ႇႁိုဝ်ႁဝ်းၶႃႈတေလႆႈသၢင်ႈပႃႇရမီႇဝႆႉၸွမ်းၵၼ်ၶႃႈ။ ၵူမ်ႈၵွမ်ႈၼွမ်းဝႆႈၶႃႈ ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃးၶႃႈ ပီႈၼွင်ႉႁဝ်းၶႃႈၼေႃႈ။ လေႃႇမူၼ်ႈတူၼ်ၸႂ် တဵင်ႇငဝ်ႈၶဝ်ႈၼႃႇလီႇၵွင်းမႃး ဢလူဝ်ႇလူဝ်ႇ ၶိူဝ်းသွင်ၶိူဝ်းၵဵဝ်ႇၵၼ်ၶႃႈၼေႃႈ။ ၸၢႆးၵမ်ႉၶိူဝ်းလႄႈ ၼၢင်းၸၢမ်ႇၶိူဝ်း ပိူၼ်ႈဝွၵ်းဝႃႈပဵၼ်လင်ႇၵႃႇၵပ်ႉယႃႇ ၵႂၢမ်းပၢၼ်ၵဝ်ႇႁဝ်းၶႃႈသေလႄႈ လေႃႇမူၼ်ႈတူၼ်ၸႂ်ပၼ် သဵင်ၵွင်သဵင်မွင်း ၽူႈၶႅၼ်ႇၽူႈလူင်ႉလႅၼ်ႇ တၢင်းမႄႈႁွင်ႈသွၼ်ၶႃႈ ႁႆႈမိူဝ်ႈလႂ်ၶႅမ်ႉၼႃႇ ပေႃးလႆႈယိၼ်းသဵင်ၵွင် ပေႃးလႆႈယိၼ်းသဵင်ၵွင်ၼႆႉ ပေႃးပဵၼ်မွင်းတွင်းၼႆႉ ဢလူဝ်ႇလူဝ်ႇလူဝ်ႇ ၵူၼ်းထဝ်ႈလႆႈထွမ်ႇယဝ်ႉၼႆႉ မၼ်းၼၵ်းယူႇၼႂ်းမၢၵ်ႇႁူဝ်ၸႂ် မၼ်းၼႅၼ်ႈယူႇၼႂ်းမၢၵ်ႇႁူဝ်ၸႂ်ၼႆႉ ၶုၵ်းၸႂ်လႆႈ ၶႆႈၸႂ်ထိုင်ယူႇတႃႇသေႇၼႆႉ။ သဵင်ၵွင်မွင်းတွင်းလႄႈ သဵင်မွင်းတွင်းလႄႈ မွင်းလဵၵ်း မွင်းပုင်းတလမ်ၼႆႉ မၼ်းပိူင်ႈၵၼ် ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ပေႃးပဵၼ်သဵင်မွင်းတွင်းၼႆႉ ဢလူဝ်ႇလူဝ်ႇ မၼ်းၼႅၼ်ႈယူႇၼႂ်းမၢၵ်ႇႁူဝ်ၸႂ်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ လႆႈထွမ်ႇမိူဝ်ႈလႂ်ၵေႃႈ ပဵၼ်ဢၼ်သႃႇယႃႇသိူဝ်းၸႂ်ယူႇတႃႇသေႇ လိုမ်းတၢင်းတုၵ်ႉၶ ယၢပ်ႇၵိၼ်း ၵူႈသမ်ႇၵူႈလွင်ႈၼၼ်ႉလူး။ ဢၼ်ၼႆႉပဵၼ်ၵွင်တႃႇတီႈတေ ၵူၼ်းဢႃႇယု 50-60 ၶိုၼ်ႈပႃႈၼိူဝ် တႃႇတီႈတေလႆႈၵႃႉယုၵ်ႉတိၼ်ယုၵ်ႉမိုဝ်းၵၼ် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈႁွင်ႈသွၼ် ၶိုင်ပွင်ဢွၵ်ႇမႃး ပီႈၼွင်ႉႁဝ်းၶႃႈ ယဝ်ႉၵေႃႈ လေႃႇမူၼ်ႈတူၼ်ၸႂ်ပၼ် ၼမ်ႉၵႂၢမ်းပုၵ်ႈတီႈၼိုင်ႈၵေႃႈ ၸိုဝ်ႈဝႃႈ ၽၢတ်ႇယၢၼ်သၢမ်ပီမိူင်း ၽူႈၶႅၼ်ႇၽူႈလူင်ႉလႅၼ်ႇ ဢမတ တၢင်းတႅမ်ႈတၢင်းႁွင်ႉ ၶိူဝ်းတႆးႁဝ်း ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸမ်ပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ တေသပ်းလႅင်းၼႄပၼ် ၸိူဝ်းၸႃႉတုၵ်းယွၼ်း ၶႂ်ႈပွင်ႇၸႅင်ႈလႅင်း လွင်ႈပွႆးၵထိင်ႇ ပေႃႈၸေးလေးလႆႈၶႃႈ။ တေသပ်းလႅင်းၼႄပၼ်ၶႃႈ သျႄးပၼ်ၼမ်ၼမ်ၶႃႈ။ ၼင်ႇႁိုဝ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ လွင်ႈတႃႇႁႃၵိၼ်ႁႃယမ်ႉၵေႃႈယဝ်ႉ တၢင်းၵျၢင်ႉလီၵမ်လီၵေႃႈယဝ်ႉ ၼင်ႇႁိုဝ် ပရိယတ်ႉတိ သႃႇသၼႃႇ မေႃၸႅတ်ႈၸေးႁႃ ဢဝ်ပိင်ႇၺႃႇၺၢၼ်ႇ ၶိုင်ပွင်တႃႇတူဝ်ၸဝ်ႈၵဝ်ႇ ႁႂ်ႈလႆႈယုၵ်ႉယွင်ႈတၢင်းပဵၼ်ယူႇ လီသေဢွၼ်တွၼ်းသေၵဝ်ႇ ပိူၼ်ႈႁွင်ႉဝႃႈ ပရိယတ်ႉတိသႃႇသၼႃႇ ၵေႃႈလွင်ႈပိင်ႇၺႃႇၺၢၼ်ႇၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပတိပတ်ႉတိသႃႇသၼႃႇ တီႈႁဝ်းယုမ်ႇယမ် တီႈႁဝ်းၼပ်ႉယမ် တီႈႁဝ်းၵူဝ်းၵႂၢႆႇ တီႈႁဝ်းႁဵတ်းဢၢင်ႈသၢင်ႈပွင်ၼၼ်ႉ မၼ်းၸိုဝ်ႈမၼ်းၸႂ်ႈ တႃႇတူဝ်ႁဝ်း တႃႇၼႃႈႁိူၼ်းႁဝ်း ထုၵ်ႇလူၺ်ႈၵဵဝ်ႇလူၺ်ႈ ၵၢမ်ႇၸႃႇတႃႇဝႃႇသၼႃႇႁဝ်းသေလႄႈ ႁဝ်းတေလႆႈလီသေဢွၼ်တွၼ်းသေၵဝ်ႇ ပရိယတ်ႉတိသႃႇသၼႃႇယဝ်ႉ ပတိပတ်ႉတိသႃႇသၼႃႇ ႁဝ်းၵျၢင်ႉႁဝ်းၵမ် ၼပ်ႉယမ်မၼ်း ၸိုဝ်ႈမၼ်းၸႂ်ႈ တၢမ်ၵၢမ်ႇၸႃႇတႃႇဝႃႇသၼႃႇ တူဝ်ၸဝ်ႈၵဝ်ႇ ပိူၼ်ႈႁွင်ႉ ပတိပတ်ႉတိသႃႇသၼႃႇ။ ပေႃးပတိပတ်ႉတိသႃႇသၼႃႇ ဢမ်ႇပွင်ႇၸႂ်ပဵၼ်ၼင်ႇႁိုဝ် ဢလူဝ်းလူဝ်း ႁဵတ်းႁဵတ်းသင်ၵေႃႈ ပဵၼ်ဢၼ်ၵၢတ်ႇဢၼ်ၵျႃႉ။ 10 ပီၵေႃႈယဝ်ႉ 20 ပီၵေႃႈယဝ်ႉ 30 ပီ 40 ပီၵေႃႈ ပဵၼ်ဢၼ်ၵၢတ်ႇဢၼ်ၵျႃႉ လႆႈသုမ်းၶိင်ႇၶၢဝ်းယၢမ်းၵႂႃႇပႅတ်ႈလၢႆလၢႆ။ ၸုပ်ႈလုၵ်ႈၸုပ်ႈလၢၼ်ပိူၼ်ႈ ပေႃးလႆႈပဵၼ်သထေးၵၼ်ယဝ်ႉ ပိူၼ်ႈမီးၽူဝ်မီးမေး ဢုၵ်ႉၸႃႇပိၵ်ႉၸေးၶမ်း ၵႃးၵေႃႈမီးၵေႃႈပဵၼ်သွင်လမ်းဢေႃႈ ၶမ်းၵေႃႈပိူၼ်ႈၵေႃႈမီး ဢမ်ႇႁူႉၵႃႈလၢႆၵျၢပ်ႈ ဢူဝ်ႈ ၵႂႃႇတၢင်းလႂ်ပိူၼ်ႈၵေႃႈဢၢပ်ႈပၼ်တၢင်းမဵတ်ႉတႃႇဢီးလူ ၼၼ်ႉလူး ၵွပ်ႈပိူဝ်ႈပွင်ႇၸႅင်ႈလႅင်း ပရိယတ်ႉတိသႃႇသၼႃႇ မေႃလိူၵ်ႈယူၺ်း တႃႇတီႈတေမၼ်းၵမ်ႉမၼ်းထွၵ်ႈ မၼ်းၸိုဝ်ႈမၼ်းၸႂ်ႈ တေႃႇၵၢမ်ႇၸႃႇတႃႇဝႃႇသၼႃႇ တူဝ်ၸဝ်ႈၵဝ်ႇ ၵျၢင်ႉၵမ်ၼပ်ႉယမ် တိုဝ်းၵမ်ၵႂႃႇယဝ်ႉ ပဵၼ်ပုၼ်ႈၽွၼ်းလီ ၵမ်းၼၼ်ႉၵေႃႈ လႆႈၶဝ်ႈၵႂႃႇယူႇၼႂ်း ပတိဝေႇတသႃႇသၼႃႇ မီးတၢင်းတဵတ်ႇယဵၼ် ဢမ်ႇလႆႈၸိူဝ်းၵိၼ်ၸိူဝ်းယူႇ ၸွၼ်ႈၵိၼ်ၸွၼ်ႈယူႇ ၵူႈၵိၼ်ၵူႈယူႇ ဢမ်ႇလႆႈႁဵတ်းဢေႃႈ။ ပၢၼ်ပဵၼ်ၵူၼ်းၼႆႉ ပိူၼ်ႈထိုင်ႁွင်ႉဝႃႈ ၼိၵ်ႈပၢၼ်ႇမိူင်းၵူၼ်းၼၼ်ႉလူး။ ပေႃးမၼ်းပွင်ႇၸႅင်ႈလႅင်းလီၼေႃႈ ၸိူဝ်းၸႃႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵေႃႈပွင်ႇၸႅင်ႈလႅင်းလီယဝ်ႉၼႆၵေႃႈ ယႃႇပေလိုမ်းၶႃႈ ၽိတ်ႈမွၵ်ႇလၢတ်ႈပၼ် ပီႈပီႈၼွင်ႉၼွင်ႉ ၺႃႇတိၵႃႇမိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီၶႃႈ။ ၼင်ႇႁိုဝ်ၶဝ်တေလႆႈထွမ်ႇ တေလႆႈယိၼ်း တေလႆႈဢုပ်ႇ တေလႆႈဢူဝ်း တေလႆႈၸူဝ်းၵၼ် သိုပ်ႇသၢၼ်တိုဝ်းၵမ် သျႄးပၼ်ၼမ်ၼမ် ပီႈၼွင်ႉႁဝ်းၶႃႈ။ ၶႂ်ႈႁႂ်ႈပီႈၼွင်ႉႁဝ်းၶႃႈ လႆႈၶဝ်ႈၵႂႃႇထိုင်ၼႂ်းပတိဝေႇတသႃႇသၼႃႇ မီးတၢင်းတဵတ်ႇယဵၼ် ပၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ တေသပ်းလႅင်းၼႄပၼ် လွင်ႈပွႆးၵထိင်ႇ ပီႈၼွင်ႉႁဝ်းၶႃႈၼေႃႈ။ ပွႆးၵထိင်ႇၼႆႉ ၸိူဝ်းၸႃႉၼပ်ႉယမ် ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 1 ပီတေလႆႈမီးၼိုင်ႈပွၵ်ႈ ၵႃႈၼၼ်ႉၵူၺ်း။ 1 ပီၵေႃႈ တေလႆႈႁဵတ်းလႆႈ ၼႂ်းၽွင်းယၢမ်း 1 လိူၼ်ၵူၺ်း။ လွင်ႈဝႃႈပွႆးၵထိင်ႇ ၼိုင်ႈၵျွင်းၵေႃႈ ႁပ်ႉလႆႈဝၼ်းလဵဝ် ပွၵ်ႈလဵဝ်ၵူၺ်း။ ၵူၺ်းၼႃႇဝႃႈ မိူၼ်ၼင်ႇမိူဝ်ႈၼႆႉၼေႃႈ ႁဝ်းၶႃႈၵေႃႈ လူႇတၢၼ်းၸွမ်းၵၼ် လၢႆတီႈလၢႆတၢင်း ပီႈၼွင်ႉႁဝ်းၶႃႈ။ ႁဝ်းၶႃႈၵေႃႈ လႆႈႁူမ်ႈပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ၸွမ်းၵၼ် လွင်ႈပွႆးၵထိင်ႇမိူဝ်ႈၼႆႉ သႃႇထု ဢၼုမေႃးတၼႃႇ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ပွႆးၵထိင်ႇ တေလႆႈမီးၵေႃႈ တေဢဝ်လိူၼ် 11 လွင်ႈ 1 ၶမ်ႈ တေႃႇပေႃးထိုင်လိူၼ် 12 မူၼ်း ၵူႈပီပီ ပီႈၼွင်ႉႁဝ်းၶႃႈၼေႃႈ။ တေဢဝ်လိူၼ် 11 လွင်ႈ 1 ၶမ်ႈ တေႃႇပေႃးထိုင်လိူၼ် 12 မူၼ်းၼႆႉ ၼိုင်ႈၵျွင်း ၸဝ်ႈတၵႃႇတေမႃးပွင်းလဵဝ် မႃးပွင်းလေႃးၵၼ် ပဵၼ်ပၢၵ်ႇပဵၼ်ႁဵင် ပဵၼ်သွင်ပဵၼ်သႅၼ် ပဵၼ်မိုၼ်ႇၵေႃႈယဝ်ႉ ႁပ်ႉလႆႈဝၼ်းလဵဝ်ၼိုင်ႈၵျွင်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၸဝ်ႈတၵႃႇၼၼ်ႉပဵၼ် ႁူဝ်ပၢၵ်ႇ ႁူဝ်ႁဵင် ႁူဝ်သွင် ႁူဝ်သႅၼ် ႁူဝ်လၢၼ်ႉၵေႃႈယဝ်ႉ မႃးပွင်းလေႃး တေလႆႈလူႇၼႂ်းဝၼ်းလဵဝ်ၵၼ် 1 ဝၼ်း ၵႃႈၼၼ်ႉၵူၺ်း။ ဢမ်ႇၸႂ်ႈဝႃႈ မိူဝ်ႈၼႆႉ တၵႃႇၼႆႉမႃး ဢူဝ်ႈ မိူဝ်ႈၽုၵ်ႈ တေမီးပွႆးၵထိင်ႇထႅင်ႈ ၼႂ်းၵျွင်းၼၼ်ႉ ဢမ်ႇလႆႈ ပီႈၼွင်ႉႁဝ်းၶႃႈၼေႃႈ။ တေၽိတ်းပိူင်ႈႁိူင်းၵိူင်းၼႆလႄႈ ဢမ်ႇပဵၼ်ၽွၼ်းလီ တင်းၸဝ်ႈတၵႃႇလႄႈ တင်းသြႃႇ တီႈယူႇၼိူဝ်ၵၢၼ်ႇၼိူဝ်ၵျွင်း ၼႂ်းလွင်ႈပွႆးၵထိင်ႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉပၢႆ ပေႃးပွႆးၵထိင်ႇဢၼ်ဝႃႈၼၼ်ႉ ၸိူဝ်းၸႃႉယူႇၼႂ်းလူၵ်ႈလေႃးၵုတ်ႉတရႃႇ သြႃႇသမႃး ယူႇၼိူဝ်ၵၢၼ်ႇၼိူဝ်ၵျွင်း ၸဝ်ႈသြႃႇ သြႃႇတေႃႇၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ဢမ်ႇလႄႉၵၼ် ဢမ်ႇႁဵတ်းၵၼ် တႃႇတီႈတေၵႂႃႇတုၵ်းယွၼ်း ႁႂ်ႈတၵႃႇဢဝ်ၵထိင်ႇမႃးလူႇ ဢမ်ႇလႆႈၶႃႈ ၽိတ်းၵမ်းလဵဝ်ၶႃႈ။ ပေႃးပဵၼ်ၼင်ႇၼၼ် လွင်ႈၵထိင်ႇၼၼ်ႉ တေလႆႈပဵၼ်တၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ၶွင်တၵႃႇ။ ၵျွင်းၼႆႉ ၸွင်ႇပႃးမီးၵထိင်ႇၶႃႈ ႁဝ်းၶႃႈတေမႃးလူႇၵၢပ်ႈဢၢပ်ႈဢေႃႈ။ ၼၼ်ႉၼေႃႈ ၸွင်ႇတေပဵၼ်ပုၼ်ႈၽွၼ်းလီ။ ၵူၺ်းၼႃႇဝႃႈ မွင်တီႈမွင်တၢင်း ၸဝ်ႈသြႃႇမုၼ်ၸဝ်ႈ ၸဝ်ႈသင်ႇၶႃႇ ယူႇၼိူဝ်ၵျွင်း ၺႃးပိူၼ်ႈလႅၼ်ထႅင်ႈၵေႃႈမီးၶႃႈ။ မႃးလႅၼ်ဢဝ်ငိုၼ်းဢဝ်ၶမ်း လူႇဢဝ်ၼၼ်ႉ မိူဝ်းႁၢင်ႈႁႅၼ်း ဢၼ်ၼၼ်ႉဢၼ်ၼႆႉ တႃႇတီႈတေမႃးလူႇပွႆးၵထိင်ႇ။ ႁဵတ်းၵႂႃႇႁဵတ်းမႃး မႃးလႅၼ်ဢဝ်ငိုၼ်းၸဝ်ႈသြႃႇမုၼ်ၸဝ်ႈထႅင်ႈ ၸႃႉၸိူဝ်းၼႆႉ ငရၢႆးၽုၺ်ႇၽၵ်းတူပႂ်ႉယူႇယဝ်ႉဝႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ ႁဝ်းပီႈၼွင်ႉတႆးၵေႃႈ ဢမ်ႇလီယိူင်ႈပိူၼ်ႈ ဝူတ်ႈၵၢမ်ႇၸႃႉၸိူဝ်းၼႆႉ မၼ်းပဵၼ်ပုၼ်ႈၽွၼ်းလီ တေႃႇတူဝ်ႁဝ်းလႄႈ ၼႃႈႁိူၼ်းတႃယေး ၵၢမ်ႇၸႃႇတႃႇဝႃႇသၼႃႇတူဝ်ႁဝ်း ပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်းၼႃႈ မၼ်းပဵၼ်ပုၼ်ႈၽွၼ်းလီ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ ၵဵဝ်ႇလူၺ်ႈလွင်ႈပွႆးၵထိင်ႇ။ ပွႆးၵထိင်ႇ ၶွင်ၶိူဝ်းတႆးႁဝ်းၶႃႈၼၼ်ႉၵေႃႈ တေဢဝ်ဢွၵ်ႇဝႃႈမႃး ပီႈၼွင်ႉႁဝ်းၶႃႈၼေႃႈ။ ပတိၵ်ႈၼမိၵ်ႈ တီႈပွင်ႇမၼ်း ပျၢတ်ႈသၼႃႇတြႃးၵေႃႈ ပွင်ႇဝႃႈ မိူၼ်ၼင်ႇႁဝ်းၶႃႈ လႆႈဢဝ်ၼူၵ်ႉဢဝ်တူဝ်ၵႂႃႇၵႃႈၼႆႉၵေႃႈ ပွင်ႇဝႃႈ သတ်းတိရိတ်ႉသၢၼ်ႇ သတ်းသွင်တိၼ် တူဝ်တၢင်တူဝ်တႅၼ်း သတ်းသွင်တိၼ်ၵေႃႈ တီႈပဵၼ်ၼူၵ်ႉၵိၼ်ႇၼရီႇၼႆႉ ပီႈၼွင်ႉႁဝ်းၶႃႈ တီႈပဵၼ်ၼူၵ်ႉၼႆႉ တီႈႁဝ်းၵႂႃႇၵႃႈ ဢမ်ႇၸႂ်ႈဝႃႈ မီးၵႃႈၵူၼ်းမဵဝ်းလဵဝ် တီႈႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမၽြႃး တီႈၵဵဝ်ႇၸႃႉ တႃႇတီႈတေသၢင်ႈပႃႇရမီႇ ၵုသူဝ်ႇၽွၼ်းလီ ပၢၼ်ပဵၼ်ၵူၼ်း တူဝ်သီႇတိၼ်ၵေႃႈ တူဝ်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ သတ်းဢမ်ႇႁူႉၵႃႈလၢႆမဵဝ်း ဢဝ်မႃးပွင်လေႃးၵၼ် ပူႇႁဝ်းၼၢႆးႁဝ်း ၶုၵ်းၶူၼ်ႉဝူၼ်ႉဝႆႉပၼ် ပဵၼ်ပိတ်ႉၸေးဢယေးယႂ်ႇ ၶိူဝ်းတႆးႁဝ်းၶႃႈ။ တူဝ်ပဵၼ်ႁၢင်ႈၽၢင်မဝ်ၵႃး ၵဵဝ်ႇၸၢၼ်းၼင်ႇႁိုဝ်တေတူင်ႉတေၼိုင် ပိူၼ်ႈၵေႃႈဢဝ်ၵူၼ်းၶဝ်ႈယူႇၼႂ်းတူဝ်သေလႄႈ ၵျွၵ်ႉၵျွၵ်ႉၵႃႉၵႃႉ ၸူမ်းၸူမ်းသိူဝ်းသိူဝ်း ႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမၽြႃး ပၢင်ပွႆးမင်ႇၵလႃႇ ၶိူဝ်းတႆးႁဝ်း လႄႇၵၼ်ဢဝ်ၵႂႃႇ လေႃႇမုၼ်တူၼ်ၸႂ်ပၼ်ၼႂ်းပၢင်ပွႆး။ ဢၼ်ၼႆႉ ဢတိၵ်ႈၼမိၵ်ႈ ပဵၼ်ပျၢတ်ႈသၼႃႇတြႃး ၶွင်ၶိူဝ်းတႆးႁဝ်းၶႃႈ။ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေပွင်ႇၸႂ်ဝႃႈ ပိူၼ်ႈပဵၼ်သတ်းတိရိတ်ႉသၢၼ်ႇ ပိူၼ်ႈတၢင်းၼပ်ႉယမ်ၵူဝ်းၵႂၢႆႇ ပိူၼ်ႈတၢင်းၶႂ်ႈပူၼ်ႉ တၢင်းတုၵ်ႉၶယၢပ်ႇၵိၼ်းပၢၼ် ပဵၼ်သတ်းတိရိတ်ႉသၢၼ်ႇ ၼင်ႇႁိုဝ်ၵူၼ်းႁဝ်းတေမီးတၢင်းၶတ်းၸႂ် ၼႆၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ ၽၢႆႇတႆးႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ပေႃးပဵၼ်ၽၢႆႇထႆးၼႆႉ ၸႃႉၸိူဝ်းၼႆႉ ပေႃးပဵၼ်ပွႆးၵထိင်ႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်း ၸွင်ႇႁၼ်ၶႃႈႁိုဝ် တီႈပဵၼ်ၸွမ်ပိဝ်ၼႃႇ၊ တီႈပဵၼ်ၸွမ်ပိဝ် မီးႁၢင်ႈတဝ်ႇ မီးႁၢင်ႈၼၢင်းၵိၼ်ႇၼရီႇ မီးႁၢင်ႈငိူၵ်ႈ မီးႁၢင်ႈမႅင်းၸရၢင်း ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ မေႃဢထိပ်ႉပႄႇတီႈပွင်ႇ ပျၢတ်ႈသၼႃႇတြႃး တီႈပေႃႇမႃးၼႂ်းၵႄႈၵၢင်ၸွမ်ပိဝ် ဢၼ်ၼႆႉၵေႃႈ ပွင်ႇဝႃႈ မိူၼ်ၼင်ႇတီႈပဵၼ်ၸွမ်ပိဝ် တီႈမၼ်းပဵၼ်ငိူၵ်ႈၼၼ်ႉၶႃႈ တီႈယူႇၼႂ်းၼမ်ႉၼၼ်ႉ ပီႈၼွင်ႉႁဝ်းၶႃႈ။ ငိူၵ်ႈၼႆႉ ပွင်ႇဝႃႈ သူပ်းမၼ်းၵႂၢင်ႈ ပီႈၼွင်ႉႁဝ်းၶႃႈ သူပ်းမၼ်းၵႂၢင်ႈၼႃႇ လေႃးၽယႂ်ႇၼႃႇ။ ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ၵူၼ်းၼႆႉ ဢမ်ႇႁူႉၸၵ်း ဢၼ်ၼႆႉလွင်ႈ ဢမ်ႇႁူႉၸၵ်းႁၢမ်ႈထိင်း ဢမ်ႇႁူႉၸၵ်းႁၢမ်ႈသီး ၵိလေႇသႃႇတၼ်ႇႁႃႇ တူဝ်ၸဝ်ႈၵဝ်ႇ ႁႂ်ႈႁဝ်းၶႃႈၼၼ်ႉၵေႃႈ ႁူႉၸၵ်းဢဝ်တီႈငိူၵ်ႈၼႆႉ မႃးပဵၼ်တီႈတႅၵ်ႇတီႈတူၺ်း ၵေႃႈပွင်ႇဝႃႈ ပေႃးထိုင်ၽွင်းယၢမ်းပွႆးၵထိင်ႇမႃး ပိူၼ်ႈႁႂ်ႈငိူၵ်ႈၼႆႉ ၵႂႃႇၵၢပ်ႈမွၵ်ႇမူဝ်ဝႆႉ။ ၵၢပ်ႈမွၵ်ႇမူဝ်ဝႆႉ ၵေႃႈပွင်ႇဝႃႈ ႁႂ်ႈႁဝ်းႁူႉၸၵ်းတၢင်းၼမ်တၢင်းဢေႇ ႁႂ်ႈႁဝ်းႁူႉၸၵ်းတၢင်းဢေႇ တၢင်းပွတ်းတၢင်းယၢဝ်း ၼႂ်းပၢၼ်ပဵၼ်ၵူၼ်းႁဝ်းၶႃႈသေလႄႈ ၼင်ႇႁိုဝ်သူပ်းႁဝ်းၼႆႉ တေဢမ်ႇဢႃႈၵႂၢင်ႈၼႃႇ ၼင်ႇႁိုဝ်လေႃးၽႁဝ်းၼႆႉ တေဢမ်ႇယႂ်ႇသေ ၵုသူဝ်ႇၽွၼ်းလီၶွင်ႁဝ်း ၵၢမ်ႇၸတႃႇဝႃႇသၼႃႇၶွင်ႁဝ်း ပိူၼ်ႈထိုင်လႆႈဢဝ်ငိူၵ်ႈၼႆႉ မႃးပဵၼ်ပျၢတ်ႈသၼႃႇတြႃး တီႈတႅၵ်ႇပၢၼ်ပဵၼ်ၵူၼ်းႁဝ်းၶႃႈ ႁႂ်ႈႁဝ်းၶႃႈ မီးတြႃးပေႃႇမႃးၼႂ်းၵႄႈၵၢင်မၢၵ်ႇႁူဝ်ၸႂ် ထိုင်လႆႈမီးၸွမ်ပိဝ်ငိူၵ်ႈ တီႈၵၢပ်ႈဢဝ်မွၵ်ႇမူဝ်ဝႆႉ ၽၢႆႇထႆးၽၢႆႇယူၼ်း ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈၵေႃႈ တီႈၼၢင်းၵိၼ်ႇၼရီႇ တီႈဢဝ်မွၵ်ႇမူဝ် မႃးၵူမ်ႈၵွမ်ႈၼွမ်းဝႆႉ ၵေႃႈပွင်ႇဝႃႈ ပၢၼ်ပဵၼ်ၵူၼ်းႁဝ်း ႁႂ်ႈႁဝ်းပွင်ႇၸႂ်ၼႂ်းပျၢတ်ႈသၼႃႇတြႃးဝႃႈ ၵူၼ်းႁဝ်းၼႆႉ တူဝ်ႁဝ်းႁၢင်ႈၽၢင်ႁၢင်ႈလီ လႅပ်ႈလဝ်းတၢၼ်ႇလႂ် မေးလဝ်းတၢၼ်ႇလႂ် ၽူဝ်ႁၢင်ႈလီတၢၼ်ႇလႂ် ပိတ်ႉၸေးၼမ်လီတၢၼ်ႇလႂ် ႁိူၼ်းယေးႁၢင်ႈၽၢင်ႁၢင်ႈလီတၢၼ်ႇလႂ် ဝၢၼ်ႈၼႃး ၵၢၼ်ၵျွင်းႁၢင်ႈလီႁၢင်ႈၽၢင်တၢၼ်ႇလႂ် ၸႃႉၸိူဝ်းၼႆႉ မၼ်းပဵၼ်ၶွင်ၼွၵ်ႈၵႃႇယ ဝၸီႇမၼေႃးၵၢမ်ႇၶွင်ႁဝ်း မၼ်းပဵၼ်ၶွင်ၼွၵ်ႈတူဝ်ႁဝ်းသေလႄႈ ႁႂ်ႈႁဝ်းၶႃႈႁူႉၸၵ်းပွႆႇဝၢင်း ယႃႇပေလႆႈၸႂ်ၸပ်း ယႃႇပေလႆႈၸႂ်ၶီ ၸႂ်လိူတ်ႇၸႂ်မႆႈ ႁႂ်ႈႁဝ်းႁူႉၸၵ်းၸၢမ်း မိူၼ်ၼင်ႇၵူၼ်းထဝ်ႈပိူၼ်ႈၼွၼ်းၵျွင်းၼႆႉ ၸွင်ႇႁၼ်ၶႃႈ ပိူၼ်ႈၸၢမ်းယၢၼ်ဢုၵ်ႉၸႃႇပိၵ်ႉၸေး ၽူဝ်ယၢၼ် ၸၢမ်းယၢၼ်မေး မေးၸၢမ်းယၢၼ်ၽူဝ် တူၺ်းၸွင်ႇတေယၢၼ်ၵၼ်လႆႈ ယၢၼ်ၵၼ်ယဝ်ႉ ၸွင်ႇတေမၼ်းၸဝ်ႈၸူႉၸႂ်ၼမ် ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ၼႆႉၵေႃႈပဵၼ်ပျၢတ်ႈသၼႃႇတြႃး ၼၢင်းၵိၼ်ႇၼရီႇ တီႈလႆႈယိပ်းမွၵ်ႇမူဝ် ဢၼ်ၼႆႉ ပီႈၼွင်ႉတၢင်းၵူၼ်းယူၼ်းၵူၼ်းထႆး တွင်ႈထၢမ်မႃး သပ်းလႅင်းၼႄပၼ်ၼင်ႇၼႆ။ ပေႃးၸိူင်ႉၼင်ႇၼၼ် တီႈတေၸွမ်းႁဝ်းၵႂႃႇ ၸၢတ်ႈၼႆႉၸၢတ်ႈၼႃႈ ပိတ်ႉၸုပၼ်ႇ ဢၼႃႇၵၢတ်ႈၵေႃႈ ၵုသူဝ်ႇလႄႈဢၵုသူဝ်ႇ ၵႃႈၼၼ်ႉၵူၺ်း ပီႈၼွင်ႉႁဝ်းၶႃႈၼေႃႈ။ ဢတိၵ်ႈၼမိၵ်ႈ ပျၢတ်ႈသၼႃႇတြႃး တီႈမိူၼ်မႅင်းၸရၢင်း ၵေႃႈပွင်ႇဝႃႈ ၵူၼ်းႁဝ်းၼႆႉ မွင်ၵေႃႉၶႅၼ်ႇတၢၼ်ႇလႂ် ဢႃႇၼႃႇယႂ်ႇတူဝ်တၢၼ်ႇလႂ် ၸႂ်လမ်ၸႂ်ပိတ်းၸႂ်ပွတ်းတၢၼ်ႇလႂ် ၵမ်းလိုၼ်းသုတ်းမႃး မၼ်းၵေႃႈဢမ်ႇပူၼ်ႉ ၵဵဝ်ႇလူၺ်ႈလွင်ႈၵုသူဝ်ႇလႄႈဢၵုသူဝ်ႇ ၵၢမ်ႇၸတႃႇပၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ၵမ်းလိုၼ်းသုတ်းၵေႃႈ လႆႈလပ်းတႃလိုမ်းမိူင်းၵႂႃႇမိူၼ်ၼင်ႇၵၼ်။ ပႅၵ်ႉသမ်ႉဝႃႈ ႁဝ်းတေၸႂ်လမ်တၢၼ်ႇလႂ် ဢႃႇၼႃႇ ၼမ်ႉၵွင်ႉ ၼမ်ႉၵႅတ်ႇ ၼမ်ႉၶႅၼ်ႇႁဝ်း မၼ်းမီးတၢၼ်ႇလႂ်သေတႃႉၼႆၵေႃႈ မၼ်းၸႂ်ႉလႆႈမိူဝ်ႈတိုၵ်ႉပဵၼ်ၵူၼ်းယူႇၵႃႈၼၼ်ႉၵူၺ်း။ ၵမ်းလိုၼ်းသုတ်းမႃး ထိုင်ၽွင်းယၢမ်းၵၢမ်ႇၸတႃႇဢုၼ်ႇပိူဝ်ႉမႃး ၵေႃႈလႆႈၶဝ်ႈၵွမ်ႈမၢၼ်ႈ ၵေႃႈလႆႈၽင်လိၼ်လူင်းၼႃႈလိၼ်မိူင်း ၵေႃႈတေလႆႈၽဝ်ပဵၼ်တဝ်ႈပဵၼ်ထၢၼ်ႇၵႂႃႇမိူၼ်ၼင်ႇၵၼ်။ ပေႃးၸိူင်ႉၼင်ႇၼၼ် ပိူၼ်ႈထိုင်လႆႈဢဝ်မႅင်းၸရၢင်းၼႆႉ မႃးႁဵတ်းပဵၼ်ၸွမ်ပိဝ်သေလႄႈ လဵပ်ႈၸွမ်းဝၢင်းၵျွင်း ၼင်ႇႁိုဝ်ၽူႈမႃးႁူမ်ႈႁွမ်းပွင်ၼႂ်းပၢင်ပွႆး တေလႆႈပွင်ႇၸႂ်ၼႂ်းပျၢတ်ႈသၼႃႇတြႃးဝႃႈ မႅင်းၸရၢင်းၼေႃႈ ၽေးမၼ်းၼမ်ၼႃႇၼေႃႈ မၼ်းပိူၼ်ႈတၢင်းၵူမ်ႈၵွမ်ႈၼွမ်းဝႆႈ တေႃႇပုတ်ႉထသႃႇသၼႃႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ႁူမ်ႈႁွမ်းပွင်ၸွမ်းၵူၼ်းၼႂ်းမိူင်းၶူင်းၵၢင်ၼေႃႈ ၼႆၶႃႈယဝ်ႉ။ ပျၢတ်ႈသၼႃႇတြႃးပေႃႇမႃး ၼႂ်းၸွမ်ပိဝ်မႅင်းၸရၢင်း။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈ မွင်တီႈမွင်တၢင်းၵေႃႈ မီးပဵၼ်ၸွမ်ပိဝ်ႁၢင်ႈၽၢင်တဝ်ႇ ၵေႃႈပွင်ႇဝႃႈ တေႁဵတ်းတေႁၢင်ႈတေသၢင်ႈ တေပွင်တေယၢင်ႈ တေၵွမ်ႈတေၼွၼ်းတေဝႆႈ လွင်ႈလႂ်သေတႃႉၼႆၵေႃႈ ႁႂ်ႈႁဝ်းမီးတၢင်းၽင်ႇသတိ ႁူႉတူဝ်ယူႇတႃႇသေႇ မိူၼ်ၼင်ႇတဝ်ႇၼႆ ပီႈၼွင်ႉႁဝ်းၶႃႈၼေႃႈ။ ပႅၵ်ႉသမ်ႉဝႃႈ ပႆထိူင်းသေတႃႉၼႆၵေႃႈ မၼ်းၶီႈလိုဝ်ႈတဝ်ႇၼႆ ပီႈၼွင်ႉႁဝ်းၶႃႈၼေႃႈ။ ႁႂ်ႈပွင်ႇၸႅင်ႈၼႂ်း ဢႃႇယတၼတင်းႁူၵ်း ဢႃႇယတၼတင်းႁူၵ်း တႃလႆႈႁၼ် ဢမ်ႇၵႂၢင်ႇမဝ်းၼႂ်းယူႇတၢင်းႁၢင်ႈလီႁၢင်ႈၽၢင် ၵူႈသမ်ႇၵူႈလွင်ႈ ႁူလႆႈယိၼ်း ဢမ်ႇၵႂၢင်ႇမဝ်းယူႇၼႂ်းၼမ်ႉသဵင် ဢမ်ႇဝႃႈတၢင်းႁေႃးၼႄတၢင်း ႁွင်ႉၵႂၢမ်းၼႄႇ မေႃၵႂၢမ်းပၢၼ်ၵဝ်ႇ မေႃၵႂၢမ်းပၢၼ်မႂ်ႇၼႄႇ ၸႃႉၸိူဝ်းၼႆႉ။ ယဝ်ႉၵေႃႈ သူပ်းလႆႈၵိၼ် ၸႃႉၸိူဝ်းၼႆႉ တႃလႆႈႁၼ် ႁူလႆႈယိၼ်း ႁၢင်ႈၽၢင်လႆႈထူပ်း ႁူႉၵူႈလင် လႆႈသုတ်ႇလႆႈၼူမ် ဢၼ်လႂ်ပဵၼ်ဢၢႆႁွမ် ဢၼ်လႂ်ပဵၼ်ဢၢႆမဵၼ် ႁႂ်ႈႁဝ်းၶႃႈပွင်ႇၸႅင်ႈလႅင်းၼႂ်း ဢႃႇယတၼ တၢင်းႁူၵ်း ၼႂ်းႁူၵ်းၵူပ်ႉႁူၵ်းၵူႈ ပဵၼ်ၼင်ႇၼႆၶႃႈ ၼႂ်းပျၢတ်ႈသၼႃႇတြႃး။ ဢမ်ႇၸႂ်ႈလႄႈဝႃႈ မီးပီႈၼွင်ႉတႆးမဵဝ်းလဵဝ် ပီႈၼွင်ႉတၢင်းထႆးတၢင်းယူၼ်း ပိူၼ်ႈၵေႃႈမီးၼင်ႇၼႆ ယွၼ်းသပ်းလႅင်းၼႄပၼ်ၼင်ႇၼႆ ပီႈၼွင်ႉႁဝ်းၶႃႈ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ဢမ်ႇလႆႈဢွၼ်ႁႂ်ႈပီႈၼွင်ႉတႆးႁဝ်းၶႃႈ တဝ်ႈၽုၼ်ႇမုၵ်ႉ တဝ်ႈဢုင်တဝ်ႈၵူမ်ႈ ၶီႈတူၵ်းႁူၺ်ႈတူၵ်းလွႆၶႃႈ။ ၵူၺ်းၼႃႇဝႃႈ ၸႃႉၸိူဝ်းၼႆႉ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ်ၶႃႈ ၼင်ႇႁိုဝ်တေပဵၼ်ၽွၼ်းလီ တေႃႇလုၵ်ႈလၢၼ်ပီႈၼွင်ႉတႆးၼႆလႄႈ ပရိယတ်ႉတိသႃႇသၼႃႇ ပွင်ႇၸႅင်ႈလႅင်း ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃလိူၵ်ႈမေႃယူၺ်း တီႈမၼ်းထုၵ်ႇၸိုဝ်ႈၸႂ်ႈ ၸွမ်းၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်းသေလႄႈ ပတိပတ်ႉတိသႃႇသၼႃႇ ဢဝ်မႃးၵျၢင်ႉၵမ်ၼပ်ႉယမ်ယဝ်ႉ ဢမ်ႇလႆႈပၼ်တၢင်းၶီတၢင်းလိူတ်ႈတၢင်းမႆႈ တေႃႇတူဝ်ၸဝ်ႈၵဝ်ႇ တေႃႇၼႃႈႁိူၼ်း တေႃႇပီႈတေႃႇၼွင်ႉ တေႃႇၵူၼ်းၼႂ်းဝၢၼ်ႈၼႂ်းမိူင်း ၼင်ႇႁိုဝ်တၢင်းႁိူဝ်ႈႁိူင်းပိူင်းသႂ် ၶေႃႈဢေႃးဝႃႇတတြႃး တၢင်းၵျၢင်ႉလီၵမ်လီ ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးပဵၼ်သႅင်ၽႆးတဵၼ်းထွင်ႇ ပိူင်ပၼ် ၵၢမ်ႇၸတႃႇလုၵ်ႈလၢၼ်ပီႈၼွင်ႉတႆး ၶိုၼ်ႈယႂ်ႇမၢၵ်ႈမီးယဝ်ႉၼႆၵေႃႈ လႆႈမီးတၢင်းတဵတ်ႈယဵၼ် ၶဝ်ႈၵႂႃႇယူႇၼႂ်းပတိဝေႇတသႃႇသၼႃႇ ၸေႇတၼႃႇပိူၼ်ႈၼင်ႇၼႆဢေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸမ်ႉပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄႈသျႄးပၼ်ၼမ်ၼမ်ၶႃႈ။ မိူဝ်ႈၼႆႉ ၸိူဝ်းၸႃႉတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉၼေႃႈ မိူဝ်ႈၼႆႉပဵၼ်ပွၵ်ႈတေႃႇႁူဝ်ဝၼ်းပုတ်ႉ တီႈ 23 လိူၼ်ပီႈၼွင်ႉတႆးႁဝ်းၶႃႈ လိူၼ် 11 လွင်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း။ ပေႃးပဵၼ်လိူၼ် 11 ပွင်ႇဝႃႈပဵၼ်လိူၼ်မႃႉၶမ်းၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ်တေၸႃႉ ႁဵတ်းလႅင်းႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ လိူၼ် 11 ၼၼ်ႉ ပဵၼ်လိူၼ်ၵိၵ်ႈ ပေႃးလပ်းတေလႆႈလပ်းၵူပ်ႉ ၵႂႃႇလပ်းႁူပ်ႉထူပ်းထိုၵ်ႇၺႃး ၵျႃႇသပတေး ဝၼ်းၽတ်းတီႈ 31 ၼႂ်းဝၼ်းသုတ်းသဵင်ႈလိူၼ် ႁူၺ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ် 11 လွင်ႈ 14 ၶမ်ႈ ဝၼ်းၼၼ်ႉ တႃဝုၼ်ပုၼ်ႈၽွၼ်း တေလႆႈတႆႈပႅတ်ႈ တႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် တႆႈပႅတ်ႈၵၼ်ၵေႃႉၸုမ်ႇၸုမ်ႇ ဢမ်ႇဝႃႈၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၶႃႈ သွင်ၵေႃႉၽူဝ်မေးၵေႃႈသွင်ၸုမ်ႇ သၢမ်ၵေႃႉပေႃႈမႄႈလုၵ်ႈၵေႃႈသၢမ်ၸုမ်ႇ သီႇၵေႃႉပေႃႈမႄႈလုၵ်ႈၵေႃႈသီႇၸုမ်ႇ ယဝ်ႉၵေႃႈ ပေႃးဝၼ်းတႆႈဢဝ်ၶိုၼ်းၵေႃႈ ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 1 တေငဝ်ႈၶဝ်ႈၼႂ်းလိူၼ်ႁူၺ်တီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ယဵပ်ႇယၢင်ႈၶဝ်ႈၵႂႃႇ ၼႂ်းလိူၼ် 12 မႂ်ႇ ၶိုၼ်ႈ 1 ၶမ်ႈ သွၵ်ႉၵျႃႇ ဝၼ်းသုၵ်းတီႈ 1 ၼၼ်ႉ ဝၼ်းၼၼ်ႉ တႆႈဢဝ်ၶိုၼ်း တဵၼ်းထႅင်ႈၸုမ်ႇမႂ်ႇ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၵေႃႉႁၵ်ႉၵေႃႉတမ်းၸႂ်ၵၼ် ပွင်လွၵ်းၵၼ်လႆႈ ဝၼ်းၼၼ်ႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းဢေႃႈ။ ၸိူဝ်းၸႃႉတေတႆႈ သူးတွင်းတိူင်ႇ ပိုတ်ႇၽုၺ်ႇၵၢမ်ႇၸတႃႇဝႃႇသၼႃႇတူဝ်ၸဝ်ႈၵဝ်ႇ ၼင်ႇႁိုဝ်တေလႆႈၽုၺ်ႇၵၢၵ်ႇသေႃး ၽၵ်းတူသဵၼ်ႈတၢင်း ပၢၼ်ပဵၼ်ၵူၼ်းႁဝ်းၶႃႈ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်း တေလႆႈႁူပ်ႉထူပ်းထိုၵ်ႇၺႃး သုၼ်ႇလၢပ်ႈၸူၵ်ႈလၢပ်ႈငုၼ်းၶမ်း ၸိူဝ်းၸႃႉၵျိူၵ်ႈသိုဝ်ႉထီႇထူဝ်းထီႇဝႃႈ ၸိူဝ်းၸႃႉလူင်းဢလၢင်း ဢဵၼ်းဢၢၼ်းတီႈတႅဝ် ဢမျၢတ်ႈၼမ်ႉတွၼ်းဝႃႈ ၸႃႉၸိူဝ်းၼႆႉ တုၵ်းယွၼ်းသူးတွင်းတိူင်ႇၵၢဝ်ႇ တေႃႇၼႃႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၽႆးၸပ်းတဵၼ်းတႆႈလႆႈ ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 29 ဝၼ်းၼၼ်ႉလႆႈလီၼႃႇၼေႃႈ ၵၢင်ၼႂ်ၵေႃႈလႆႈ ၵၢင်ၶမ်ႈၵေႃႈလီ ပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ပွၵ်ႈတေႃႇႁူး ၶိူဝ်းတႆးဝၼ်းပုတ်ႉ ဢမ်ႇလႄႇၵၼ်ႁဵတ်း ပွႆးမႃႇသႃႇ ပၢင်သွမ်းၽင်ၽီ ၽဝ်ၽီလဵင်ႉ ၽီလဵင်ႉၸဝ်ႈတီႈ ယုၵ်ႉယွင်ႈၽိူၼ်ၶူး ပွၵ်ႈတေႃႇႁူး ၶိူဝ်းတႆး ဢမ်ႇလႄႇၵၼ်ဢေႃႈ။ မိူဝ်ႈၼႆႉ ငိူင်ႉဝႄႈၶႃႈၼေႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၼၢင်းယိင်း ၼၢင်းယိင်း ဢမ်ႇလီတေၸႃႉတေၼႃႈႁိူၼ်းတႃယေး ဢမ်ႇလီတေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈပႃး ၵွပ်ႈပိူဝ်ႈဝႃႈ ၺႃးဝၼ်းၽီၵိၼ်ၵူၼ်းထႅင်ႈ။ ပီႈလႄႈၼွင်ႉ ၼွင်ႉလႄႈပီႈ တေသုတ်ႉမႃးယူႇဝဵင်းလဵဝ် ဝၢၼ်ႈလဵဝ် ႁိူၼ်းလဵဝ် ၼႃႈၵၢၼ်လဵဝ်ၵၼ် ဢမ်ႇပႆႇလီႁဵတ်း။ ၵူၺ်းၼႃႇ ႁဝ်းၶၢႆႉၵႂႃႇယူႇတီႈမႂ်ႇ ဢမ်ႇလႆႈယူႇၸွမ်းၽႂ် ဢၼ်ၼၼ်ႉပဵၼ်ႁင် ပေႃးၺႃးဝၼ်းၽီၵိၼ်ၵူၼ်း ၵွပ်ႈပိူဝ်ႈႁဝ်းဢမ်ႇလႆႈၵႂႃႇလႆႈယူႇၸွမ်းၽႂ် ႁဝ်းၵႂႃႇယူႇတႃႇတူဝ်ႁဝ်း ၼႃႈႁိူၼ်းႁဝ်း ၼၼ်ႉၼေႃႈၼေႃႈ။ ပေႃးပဵၼ်ၼင်ႇၼႆလႆႈ မိူဝ်ႈၼႆႉ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ဢမ်ႇပႆႇလီ လီငိူင်ႉဝႄႈ ၸႃႉၸိူဝ်းၼႆႉ။ မင်ႇၵလႃႇလီ မင်ႇၵလႃႇမျၢတ်ႈ တေႁဵတ်းႁႂ်ႈႁူပ်ႉထူပ်းထိုင် မိူဝ်ႈၼႆႉ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ 6 6 ပၼ်ၶိုၼ်ႈ ပဵၼ်ပုၼ်ႈၽွၼ်းလီ တေၸႃႉတီႈႁႆႈတီႈသူၼ် ၽုၵ်ႇသွမ်းၶူဝ်းႁႆႈၶူဝ်းသူၼ် လွင်ႈၼႆႉၶႅမ်ႉၼႃႇ ၽုၵ်ႇသွမ်းဢဝ်မွၵ်ႇဢဝ်လူင်ႈ ၵေႃႈသမ်ႉၶႅၼ်းလီ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃးၶႃႈ။ ၽႃႇတီႇသႅင်ႇတၢင်းႁိူဝ်ႈပိူင်းသႂ်ၵေႃႈ ၶိတ်းတူၵ်းသႂ်ႇၼင်ႇပၢတ်ႈသွင် ၼင်ႇပၢတ်ႈၵူပ်ႉထႅင်ႈ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးဢၼ်သူႇၽေးၶဵၼ်ယႃႉတဝ်ႈၵဝ်ႇ ၶိင်ႇၼႃႇလီၵွင်းမွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈ 6 6 ပၼ်ၶိုၼ်ႈ ၸိုဝ်ႈဝႃႈ တေဝီႇယၢမ်း ယၢမ်းပဵၼ်မင်ႇၵလႃႇတႃႇႁဝ်းၶႃႈ ယွၼ်းတၢင်းၸွႆႈထႅမ် တေႃႇၽူႈယႂ်ႇၵူၼ်းလူင် ပၢင်ဢဝ်လပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး ၶႅမ်ႉလီၼႃႇဢေႃႈ။ ယုၵ်ႉၸိုဝ်ႈဝႃႈ သိတ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇ တႃႇဝုၼ်ႇပုၼ်ႈၽွၼ်းၸိူဝ်းၸႃႉ ၵျိူၵ်ႈသိုဝ်ႉထီႇထူဝ်းထီႇၵၼ်ၶႃႈ ပဵၼ်ဝၼ်းမႁႃႇသရေႃးၵ ၽူႈယႂ်ႇၵူၼ်းလူင် လုၵ်ႉတၢင်ႇတီႈတၢင်ႇလႅၼ် မႃးလႄႇမႃးၸႂ်းႁဝ်း ႁႂ်ႈပိူၼ်ႈၽၢၵ်ႇပိူၼ်ႈသိုဝ်ႉ ၸူၵ်ႈသိုဝ်ႉလၢပ်ႈမႃးပၼ်ႁဝ်းပႃး ပဵၼ်ပုၼ်ႈၽွၼ်းလီၶႃႈ။ ၵွပ်ႈပိူဝ်ႈဝႃႈ ပဵၼ်ဝၼ်းလႃႇၸႃႇ လွင်ႈၸူၵ်ႈလွင်ႈလၢပ်ႈ တၢင်းမၢၵ်ႈတၢင်းမီး တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် ၵေႃႈလႆႈလီဢေႃႈ။ ၵႅတ်းၼဵပ်ႇတိၼ်ၼဵပ်ႇမိုဝ်းၵေႃႈလႆႈလီၶႃႈ ပီႈၼွင်ႉႁဝ်းၶႃႈ။ ၸူမ်းသိူဝ်းၸွမ်းၸိူဝ်းၸႃႉ လႆႈသိုဝ်ႉလူတ်ႉလႃးၵႃးၶီႇ တီႈလိၼ်တီႈႁိူၼ်းတီႈယေး တေႃႇငိုၼ်းၶမ်းပီႇၸေး ၽၢၵ်ႇဝႆႉၼႂ်းပၢၼ်ငိုၼ်း လႆႈသိုဝ်ႉသႅင်သိုဝ်ႉၶမ်းၵၼ် ဝၼ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၶႃႈ။ ပၢၼ်ပေႃးၸိူဝ်းၸႃႉ လႆႈတႆႈသူးတွင်းတိူင်ႇၼႆၵေႃႈ သူးတွင်းတိူင်ႇတေႃႇၼႃႈ တီႈၼၢင်းၽိူၵ်ႇဢၢင်ႇၶၢဝ် ၶမ်းႁဝ်းႁွမ်သိမ်းဝႆႉ လႆႈ 5 ၵျၢပ်ႈ ၼင်ႇႁိုဝ်ၵျၢပ်ႈတီႈ 6 တီႈ 7 တေၸွမ်းမႃး၊ ႁွမ်သိမ်းဝႆႉလႆႈ 10 ၵျၢပ်ႈ ၼင်ႇႁိုဝ်ၵျၢပ်ႈတီႈ 11 12 တေၸွမ်းမႃး။ တၢင်းၵဵဝ်ႇၸႃႉ လႆႈသိုဝ်ႉတီႈလိၼ်တီႈႁိူၼ်းတီႈယေးယဝ်ႉ သူးတွင်းတိူင်ႇ ၼင်ႇႁိုဝ်ႁဝ်းၶႃႈတေၸဵဝ်းလႆႈ ပူၵ်းႁိူၼ်းပူၵ်းယေး တၢင်းၽူဝ်တၢင်းမေး မီးတီႈယူႇတီႈၵိၼ်တီႈသဝ်း တဵမ်ထူၼ်ႈ ၸေးၸုင်တူဝ်းတွၼ်း ပုၼ်ႈၽွၼ်းလႆႈလူင်းဢလၢင်း သိုဝ်ႉတီႈလိၼ်ဝႆႉ ဢဵၼ်ဢၼ်တီႈတဵဝ်း ဢမျၢတ်ႈၼမ်ႉတွၼ်း ပုၼ်ႈၽွၼ်းသႅင်ၽႆး တီႈၼၢင်းၽိူၵ်ႇဢၢင်ႇၶၢဝ် ထွင်ႇပိူင်ပၼ် ႁႂ်ႈပေႃႈလဵင်ႉမႄႈလဵင်ႉႁဝ်းၶႃႈ ၸိူဝ်းၸႃႉမီးတၢင်းသတ်ႉထႃႇ ၸေႇတၼႃႇ ၸိုၼ်ႈၽိူၵ်ႇၸိုၼ်ႈၶၢဝ်သႂ် လႄႈလႂ်ပၢတ်ႇလႂ်ၽိတ်ႈပၢင်း ပူႇၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇတႆႈ ႁႂ်ႈလႆႈဢမျၢတ်ႈၼမ်ႉတွၼ်း ႁူဝ်သွင်ႁူဝ်သႅၼ်ႁူဝ်လၢၼ်ႉ ပၢၼ်ပဵၼ်ၵူၼ်း ၶႅၼ်းတေႃႈ မီးယဝ်ႉမီးထႅင်ႈ လီယဝ်ႉလီထႅင်ႈ ၶိုၼ်ႈယႂ်ႇၶိုၼ်ႈယႂ်ႇထႅင်ႈ ယႃႇပေလႆႈႁိူတ်ႇႁၢင်ႈ ယႃႇပေလႆႈႁႅင်ႈ တၢင်းႁၵ်ႉတၢင်းပႅင်း တၢင်းမဵတ်ႉတႃႇဢီးလူတေႃႇၵၼ် ထၢပ်ႇထႅင်ႈပၼ် ႁႂ်ႈပီႈၼွင်ႉတႆးႁဝ်းၶႃႈ ၶိုၼ်ႈယႂ်ႇမၼ်ႈၵိုမ်းၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ဝဵင်းၵဵင်းမႂ်ႇၼႆႉ ပူႇၸေႃႇၵူဝ်းၵႂၢႆႇ တီႈၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်သွင်လၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၶွင်တႄႉတႄႉ မီးၵႃႇထႃႇတူဝ်တႅမ်ႈ ၵႃႇထႃႇတူဝ်ၵျုၵ်ႉတူဝ်မုၼ်း ၶွင်မီးၵႃႇထႃႇ ၶွင်မီးဢၸရိယ ၶိုင်ပွင်ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း ၵျုၵ်ႉမုၼ်း ပဝ်ႇၶႃႇထႃႇသွင်ၸႂ် ၸွင်ႇၵွႆႈၽိတ်ႈပၢင်းၵႂႃႇဝႆႉပၼ် ပေႃးပဵၼ်တီႈၵျွင်း မီးတီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်းၶႃႈ ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉဢေႃႈ။ ပီႈၼွင်ႉဝဵင်းလမ်းပုၼ်းၶႃႈ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ၸွမ်တွင်း ပီႈၼွင်ႉသၼ်ပႃႇတွင်း ပီႈၼွင်ႉတၢင်းၸွမ်တွင်း ၸႃႉၸိူဝ်းၼႆႉ တေၵႂႃႇတီႈႁွတ်ႈၵေႃႈလႆႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသီႇယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းဝဵင်းၶုၼ်ယူမ်း ပူႇၸေႃႇၼႂ်းဝဵင်းမႄႈၸႅမ်ႇလႆႈ တီႈသႅင်ႇၼွင်ႉၼၢင်းလႅင် ၼႃႈတူင်ႇဝဵင်းၸေႈဝဵင်းမႄႈၸႅမ်ႇ တီႈသႅင်ႇပိူၼ်ႈၶၢႆၶဝ်ႈၽၵ်း ယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပူႇၸေႃႇတီႈၼၼ်ႈၶႃႈ။ ၼႂ်းဝဵင်းၶုၼ်ယူမ်းဢေႃႈ ပူႇၸေႃႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ယူႇတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ႇပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ မႃးတီႈသႅင်ႇၵႃႇၽီႇၸၢင်ႉထႆး ပူႇၸေႃႇတီႈၼွင်ႉယိင်းသၢဝ်ၶမ်းၽူင်း တေမိူဝ်းတီႈဝၢၼ်ႈမွၵ်ႇၸမ်ႇပေႇ ႁိူၼ်းမႄႈထဝ်ႈယူင်ႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်းၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈႁူၺ်ႈၽႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃၶႃႈ မႃးၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၵေႃႈ ၵႂႃႇတီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဢမ်ႇၶႂ်ႈမွၵ်ႇၵေႃႈ ႁူႉႁၼ်ထိုင်ယဝ်ႉ ၼႂ်းၸႂ်ပဵၼ် ဢွၼ်ႇ ဢၼ်ၸၢႆးမၢဝ်ႇၽၢၵ်ႇတွၼ်ႈ ၽူၼ်ႉတႃႇသူၼွင်ႉၼၼ်ႉ ၵၢင်ၸႂ်ႁၵ်ႉတႄႉလႄႈ ၸွင်ႇပၼ် တႄႇမိူဝ်ႈလဵဝ် ၼွင်ႉပေႃးၸၢင်ႈပီႈၵႂႃႇၵေႃႈ ၶိုၼ်းဝႆႉပဵၼ်တႃႇၵူပ်ႉၵူႈ သင်ဝႃႈထိုင်ပွႆးပၢင်ၶႅၵ်ႇၼွၼ်းမႃး တိုဝ်းယုမ်ႉလႄႈ ၸႃႇလိူၼ်သူး လိူၼ်လႅင်ယူႇၵေႃႈ ၸၢႆးမၢဝ်ႇ ၸၢင်ႈသိူဝ်းယူႇယဝ်ႉၼႂ်းၸႂ် ၽႂ်တေမႃးႁူပ်ႉၸွမ်းတေႃႇၽႂ် ပွႆႇပၼ်ယဝ်ႉ တၢင်းသုမ်းၼႆႉဝႆႉတႃႇပီႈ ၵေႃႉလဵဝ်ယိၼ်းသီၼႂ်းၸႂ် ပိူၼ်ႈမႃးမွၵ်ႇဝႃႈ သၢဝ်ဢွၼ်ႇမၢဝ်ႇ ပီႈၸွမ်းမၢဝ်ႇ ပိူၼ်ႈမိူဝ်းယဝ်ႉ မိူဝ်ႈပီႈလႆႈငိၼ်းၶၢဝ်ႇၼၼ်ႉ ပွႆႇပၼ်ယဝ်ႉ တၢင်းသုမ်းၼႆႉဝႆႉတႃႇပီႈ ၵေႃႉလဵဝ်ယိၼ်းသီၼႂ်းၸႂ် သင်ဝႃႈသူႁၵ်ႉၵေႃႈ မႂ်းလိုမ်းပီႈယဝ်ႉ လိုမ်းလိုမ်းလႃႈ ပွၵ်ႈလိုၼ်းသုတ်း။ ဢမ်ႇၶႂ်ႈမွၵ်ႇၵေႃႈ ႁူႉႁၼ်ထိုင်ယဝ်ႉ ၼႂ်းၸႂ်ပဵၼ်ၸိူင်ႉႁိုဝ် သူတေၸၢင်ႈလိုမ်းၸႂ်ၵႂႃႇၼႆ ပွႆႇပၼ်ယဝ်ႉ ပေႃးဢၼ်ႁဵတ်းလႆႈတေႃႇပီႈ ၵေႃႈႁၵ်ႉၼွင်ႉႁႃတူၺ်းလူး သၢႆၶေႃးဢၼ်ၸၢႆးမၢဝ်ႇ ၽၢၵ်ႇတွၼ်ႈၽူၼ်ႉတႃႇသူၼွင်ႉၼၼ်ႉ ၵၢင်ၸႂ်ႁၵ်ႉတႄႉလႄႈ ၸွင်ႇပၼ် တႄႇမိူဝ်ႈလဵဝ် ၼွင်ႉပေႃးၸၢင်ႈပီႈၵႂႃႇၵေႃႈ ၶိုၼ်းဝႆႉပဵၼ်တႃႇၵူပ်ႉၵူႈ သင်ဝႃႈထိုင်ပွႆးပၢင်ၶႅၵ်ႇၼွၼ်းမႃး တိုဝ်းယုမ်ႉလႄႈ ပွၵ်ႈလိုၼ်းသုတ်း။ ၸူမ်းတႄႉတႄႉၶႃႈ ၵႃႇရဝၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ် မဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၸိူဝ်းၸႃႉလႆႈၽိတ်ႈမွၵ်ႇလၢတ်ႈပၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ပဵၼ်ၶူဝ်ငိုၼ်းႁၢဝ်ၶမ်း ၸႃႇၵႃႇၸႅၵ်ႇမႅင်ႇၽႄသျႄးပၼ် ႁႂ်ႈလႆႈထွမ်ႇယိၼ်းၸွႆႈၵၼ် သိုပ်ႇသၢၼ်ပိုၼ်ၽႄ ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ငႄႈ ပီႈၸေးဢယေးယႂ်ႇ ၶိူဝ်းတႆးၸွမ်းၵၼ်ၶႃႈ ပီႈၼွင်ႉၼေႃႈ။ ပီႈၼွင်ႉႁဝ်းၶႃႈ တၢင်းၸႆးပၵၢၼ် မိူင်းၽၢင်ဢေႃႈ ပုၵ်ႈၸေႃႇၵူဝ်းၵွႆႇ တီႈၼၢင်းၽိူၵ်ႇဢၢင်ႇၶၢဝ် တႃႇတီႈတေလႆႈပုၵ်ႈၸေႃႇၶွင်တႄႉတႄႉၼၼ်ႉ မီးႁႂ်ႈပုၵ်ႈၸေႃႇၵူဝ်းၵွႆႇ တီႈလဵဝ်ၵူၺ်းၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉၶႃႈ။ ၸိူဝ်းၸႃႉယၢမ်ႈၵႂႃႇပုၵ်ႈၸေႃႇတီႈႁိူၼ်းမႄႈထဝ်ႈၼႃး ၵွပ်ႈပိူဝ်ႈမႄႈထဝ်ႈၼႃး လပ်းတႃလိုမ်းမိူင်းၵႂႃႇ ႁဝ်းပႅတ်ႈဝႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၽူႈလႂ်ၸဝ်ႈလႂ် ဢဵၼ်းဢၢၼ်းတီႈတေၵပ်းသိုပ်ႇမႃး ဢဵၼ်းဢၢၼ်းတီႈတေၽိတ်ႈပၢင်းမိူဝ်းဝႆႉတီႈႁိူၼ်း ႁႂ်ႈပိူၼ်ႈလႆႈမႃးပုၵ်ႈၸေႃႇၵူဝ်းၵွႆႇ ၸွမ်းႁိမ်းႁွမ်းၵေႃႈ ၼႅတ်ႈၵပ်းသိုပ်ႇမႃးတီႈမၢႆၽူင်း ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ။ ၸိူဝ်းၸႃႉယၢမ်ႈၵႂႃႇပုၵ်ႈၸေႃႇတီႈႁိူၼ်းမႄႈထဝ်ႈၼႃး ပီႈၼွင်ႉတီႈဝၢၼ်ႈႁူၺ်ႈမၢၵ်ႇၽိူင်းၼေႃႈ ၸိူဝ်းၸႃႉယူႇႁိမ်းႁွမ်းၼၼ်ႉၶႃႈ။ ႁဝ်းၶႃႈၶႂ်ႈၽိတ်ႈပၢင်းမႃးဝႆႉတီႈႁိူၼ်း ႁႂ်ႈပဵၼ်မင်ႇၵလႃႇ တႃႇၼႃႈႁိူၼ်းၼႃႈဝၢၼ်ႈၶွင်ႁဝ်းၶႃႈဢေႃႈ။ ႁႂ်ႈပိူၼ်ႈလႆႈမႃးပုၵ်ႈၸေႃႇတီႈႁိူၼ်းတီႈသႅင်ႇႁဝ်းၶႃႈ ၵေႃႈၵပ်းသိုပ်ႇၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၼႂ်းၽွင်းယၢမ်း 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ၵွပ်ႈပိူဝ်ႈဝႃႈ တီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃးလႆႈလပ်းတႃလိုမ်းမိူင်းၵႂႃႇပႅတ်ႈႁဝ်းယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ပုၵ်ႈၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၢင်းမိူင်းပၢဝ်ႉ ၵႂၢင်ယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵွႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽေႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင် လၵ်းတႅင်ႇဢေႃႈ သႅင်ၸိၼ်ႉၸႅင်ႈၸေး ပိူၼ်ႈသုတ်ႉမႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၶီႈထူဝ်ႇ ၽူးႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈပဵၼ်သီၸွမ်ပိဝ်ထႆးၼၼ်ႉၶႃႈ။ မိူဝ်းပုၵ်ႉၸေႃႇတီႈၼၼ်ႈ ၼွင်ႉႁွမ် မႄႈထဝ်ႈၶီႈယူႇတီႈၼၼ်ႈၶႃႈ။ ပီႈၼွင်ႉတၢင်းမုင်ႈပွၵ်ႉ သၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင် ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ၼႂ်းဝဵင်းဝဵင်းႁႅင်ဢေႃႈ ပီႈၼွင်ႉတၢင်းမုင်ႈပွၵ်ႉၵေႃႈယဝ်ႉ ပီႈၼွင်ႉတၢင်းၵွင်းလူမ်းၵေႃႈယဝ်ႉ ၸႃႉၸိူဝ်းၼႆႉ သႅၼ်ႁႆမႁႃထၢတ်ႈ ၸႃႉၸိူဝ်းၼႆႉ မႃးတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႈ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉဝဵင်းၵဵင်းႁၢႆး ပီႈၼွင်ႉမႄႈသၢႆ ပီႈၼွင်ႉလမ်းပုၼ်းလမ်းပၢင် ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်းမႄႈတႅင် ပီႈၼွင်ႉတၢင်းမႄႈၸူဝ်ႈသၼ်သၢႆး ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း တေဢဝ်ၽႆးၸပ်းတဵၼ်းတႆႈလႆႈ ပၢႆပေႃးၸိူဝ်းၸႃႉမီးလွင်ႈတၢင်း တႃႇတေလႆႈဢွၵ်ႇတႃႈပႆတၢင်း တႃႇတေလႆႈၶႂၢၵ်ႈတၢင်း မၢၵ်ႇမီးၸီးပွႃးယေး ႁဵတ်းပၢႆးမၢၵ်ႇမီးၸီးပွႃးယေး ဝႃႈၸႃႉၸိူဝ်းၼႆႉ မီးလွင်ႈၶေႉလွင်ႈၶဵင်ႇ ဝႃႈၸႃႉၸိူဝ်းၼႆႉ မီးလွင်ႈၶိုၼ်ႈလုမ်းဝႃႈ မီးလွင်ႈမၢပ်ႇလွင်ႈမႂ်တေႃႇၵၼ် ဝႃႈၸႃႉၸိူဝ်းၼႆႉ ၼႂ်းၽွင်းယၢမ်းလိူၼ် 11 လွင်ႈ တႃႇတေလႆႈၽႆးၸပ်းတဵၼ်းတႆႈလႆႈ မီးပွၵ်ႈတေႃႇႁူဝ်ဝၼ်းပုတ်ႉ တီႈ 23 မိူဝ်ႈၼႆႉ ယဝ်ႉၵေႃႈ ဝၼ်းၵျႃႇသပတေး ဝၼ်းၽတ်း တီႈ 24 ဝၼ်းမိူဝ်ႈၽုၵ်ႈၶႃႈ။ သွၵ်ႉၵျႃႇ ဝၼ်းသုၵ်း တီႈ 25 ဢဝ်ၸူၵ်ႈဢဝ်လၢပ်ႈ ဢၢင်ႇၵႃႇ ဝၼ်းၵၢၼ်း တီႈ 29 ၸႃႉၸိူဝ်းၼႆႉ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႆႇလႆႈ တီႈတၢင်းလၢၼ်ႇ 2 တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်ႇၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ။ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်းၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ။ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆႈ တႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇတီႈတေလႆႈၽိတ်ႈပၢင်း ပုၵ်ႉၸေႃႇၶွင်တႄႉတႄႉမႃး ၵူဝ်းၵႆႇတႆႈ ၵူမ်ႈၵွမ်ႈၼွမ်းဝႆႈ ပႃးၵၼ်ၵႂႃႇၽိတ်ႈပၢင်းမႃး တႆႈတီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်းႁဝ်းၶႃႈ။ ၵႂႃႇပုၵ်ႉၸေႃႇလႆႈ တီႈလဵၼ်ႇႁႃႈ ၸၵ်ႉသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ်း သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈ ၸၵ်ႉသၢၼ် ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉဢေႃႈ။ ယူႇတီႈသၢၼ်သူမ်လဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၶႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်ႇ ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ လေႃႇမုၼ်တူၼ်ႈၸႂ်ပၼ် မႄႈပႃႈလႄႈ မႄႈထဝ်ႈၶႃႈ တုၵ်းယွၼ်းၵၼ်မႃး ၼမ်ႉၵႂၢမ်းၼၢင်းၼၢင်း ပီႈၼွင်ႉႁဝ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ပီႈၼွင်ႉတၢင်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီ ၸုမ်ႈႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ ပေႃးတၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႉၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပလႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ။ ပေႃႈလဵင်ႉဢူဝ်း မႄႈလဵင်ႉၼူၼ်း ၶႂၢၵ်ႈဝႆႉပၼ်တီႈၼၼ်ႈထႅင်ႈၼိုင်ႈတီႈၶႃႈ။ မိူဝ်ႈၽုၵ်ႈပဵၼ်ၵျႃႇသပတေး ဝၼ်းၽတ်း ထီႉ 24 ၼႂ်းလိူၼ်ႁူဝ်ထီႉ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေလႆႈႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 11 လွင်ႈ 7 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းႁူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်းၶႃႈ။ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ၊ သၵ်ႉၵရဵတ်ႈပီတႆး 2118 ၼီႈ၊ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု။ မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ ပုၵ်ႈၸေႃႇလႆႈတီႈၼၼ်ႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉပဵၼ်ပီမႃႉၶမ်ႈ ၼႂ်းပီၵေႃးၸႃႇ 1386 ၶု ပီၼၵႃးငူးယႂ်ႇၼႆႉ ထိုင်ၽွင်းယၢမ်းလိူၼ်လပ်းမႃး ယႃႇပေလႆႈၵၢတ်ႈလႆႈၵျႃႉ ပဵၼ်ၽူႈမီးၼမ်ႉၵၢမ်ႇဢူၼ်ႈပိူဝ်ႉၼႆလႄႈ ၵေႃႉၵိူတ်ႇပီမႃ ၵေႃႉၵိူတ်ႇပီၼၵႃးငူးယႂ်ႇ ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပႄႉ လုၵ်ႈဝၼ်းသွၵ်ႉ ၸႃႇဝၼ်းသုၵ်းလႄႈ ၼုမ်ႇႁၢႆးၸၢႆးယိင်း ၼင်ႇပၢတ်ႈဢႃႇယုဢသၢၵ်ႈ ယဵပ်ႇယၢင်ႈၶဝ်ႈမႃးၼႂ်း 24 25 ႁဝ်းပွင်ႇၸႅင်ႈလႅင်းၼႂ်းၵၢမ်ႇၸတႃႇဝႃႇသၼႃႇ တၢင်းပဵၼ်ယူႇႁဝ်း ႁဵတ်းသင်ၵေႃႈ ပဵၼ်ဢၼ်လူႉဢၼ်သုမ်း ၽိူဝ်ႇၽိူဝ်ႇတေၶိုၼ်ႈၶိုပ်ႈၶိုၼ်ႈသွၵ်ႇၶိုၼ်ႈဝႃး ၵဵဝ်ႇၸႃးလွင်ႈလႂ် ၶိုၼ်ႈ 1 သွၵ်ႇလူင်း 1 ဝႃး ၵဵဝ်ႇၸႃးႁၢင်ႈ မီးတၢင်းဢွင်ႇတူဝ်ႈတွၼ်းႁေပွၵ်ႈ ယႃႇပေလိုမ်းၶႃႈ။ လိူၼ်လပ်းမႃး ႁႂ်ႈလႆႈတႆႈတဵၼ်းဢၢင်ႈၽိူၵ်ႇဢၢင်ႈၶၢဝ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ပေႃႈ မၢၵ်ႇၶွၼ်မၢၵ်ႇႁၢၼ်မႄႈပႃႈ ယႃႇပေလိုမ်းၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႈ လၢႆးၶႃႈမိူင်းၵိုင် ပုၵ်ႈၸေႃႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ပီႈၼွင်ႉတၢင်းၵဵင်းတွင်း ၵႃလိ ၵုၼိင်း ၶူဝ်လမ် ၼွင်ၽႃၶမ်း ၵႂႃႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉတၢင်းမိူင်းတူၼ် မိူင်းဝႃႈ ပုင်ႇပႃႇၶႅမ် မႃးၼႂ်းဝဵင်းပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပႅၵ်ႉ သမ်ႉဝႃႈပဵၼ်ဝၼ်းထုၼ်းသေတႃႉၼႆၵေႃႈ တၢင်းတီႈဢမ်ႇလီတူၵ်း ယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈၽႆး ဢမ်ႇလီတေၸႃႉ ႁဵတ်းမႄးယၢၵ်ႈ ၶႂၢၵ်ႈသွင်ႇၽႆး ၵျွင်းၽႆး တီႈၽဝ်ထၢၼ်ႇ ၽဝ်ထုၼ် ၽဝ်ႁႆႈ ၽဝ်သူၼ် ၸႃႉၸိူဝ်းၼႆႉ ဢမ်ႇလီႁဵတ်း။ ပဵၼ်ဝၼ်းၽီၵိၼ်ၵႆႇ ဢမ်ႇလီတေၸႃႉသိုဝ်ႉၵႆႇၶႆႇ ၵႆႇၶၼ် ၵႆႇတေႃႇ ဢမ်ႇလီႁဵတ်းၶႃႈ။ ၵူၺ်းၼႃႇ ပေႃးဢဝ်ၵႆႇတီႈမၼ်းတၢႆယဝ်ႉ လဵင်ႉၸဝ်ႈတီႈ လႆႈလီၼႃႇၶႃႈ ၽီတေလႆႈၵိၼ်ၵႆႇၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းပႆလီ ၸႃႉၸိူဝ်းၼႆႉ ငိူင်ႉဝႄႈ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီၼႃႇ။ တႃႇဝုၼ်ႇပုၼ်ႈၽွၼ်း မဵင်ႇပဵၼ်မင်ႇၵလႃႇ သိုဝ်ႉသတ်းလဵင်ႉ လႆႈလီ ငိူင်ႉဝႄႈၵႆႇမဵဝ်းလဵဝ် ၵွပ်ႈပိူဝ်ႈဝႃႈ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်ႇသူႇၽေး ၶဵၼ်ယႃႉတဝ်ႈၵဝ်း ၶိင်ႇၼႃႇလီႇၵွင်းမွင်း ယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပႃႈၸဵတ်း ၸိုဝ်ႈၽိတ်ႉၸၶၢတ်ႈ ယၢမ်းယၢမ်းၶေႉၶဵင်ႇ တေလႆႈပေႉယၢၼ်ႇသူႇ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် ၸဵမ်လုၵ်ႈၸဵမ်လၢၼ် ၸဵမ်ပေႃႈၸဵမ်မႄႈ ၸဵမ်ပူႇပဵၼ်ၼၢႆး တင်းယိင်းလႄႈၸၢႆး မီးလွင်ႈၶေႉၶဵင်ႇ တႆႈတဵၼ်းဢၢင်ႈၽိူၵ်ႇဢၢင်ႈၶၢဝ် သူးတွင်းတိူင်ႇဝၼ်းမိူဝ်ႈၽုၵ်ႈၼႆႉၶႃႈ။ ယုၵ်ႉၶိတ်းတူၵ်းသႂ်ႇၼင်ႇပႃႈသီႇ ၸိုဝ်ႈဢုတ်ႉတမ ယုၵ်ႉယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇၽေး ၽွမ်ႉၽဵင်ႇ ၸေႇၸုင်ႇၵႂႃႇၼႃႈ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လႆႈလီဢေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးလွင်ႈၽုၵ်ႇသမ်ႉ ဢဝ်ၵိင်ႇဢဝ်ၵၢၼ် လႆႈလီထူၼ်ႈၶႃႈ။ ၵွပ်ႈပိူဝ်ႈပဵၼ်ဝၼ်းမႁႃႇသလေႃးၵ ပူႇႁူဝ်ၶၢဝ်ၶႃႈ ပဵၼ်ဝၼ်းမႁႃႇသိတ်ႉထိ လွင်ႈၸူၵ်ႈလွင်ႈလၢပ်ႈပႃး ပၢႆဢမ်ႇပေႃး ပဵၼ်ဝၼ်းဢႃႇၼႃႇယႂ်ႇ ၽူႈလႂ် တၢင်းဢုပ်ႉပိူင်ႇပၢၼ်ပဵၼ်ယူႇ ဢုပ်ႉပိူင်ႇတူဝ်ၸဝ်ႈၵဝ်ႇ ဢမ်ႇပေႃးၶႂ်ႈလႆႈ ဢုပ်ႉပိူင်ႇၼႃႈႁိူၼ်းၼႃႈၵၢၼ် ၼႃႈဝၢၼ်ႈၼႃႈမိူင်း ဢမ်ႇပေႃးၶႂ်ႈၶႅမ်ႉတူဝ်ႈတွၼ်း သူးတွင်းတိူင်ႇ တေႃႇၼႃႈတဵၼ်းဢၢင်ႈၽိူၵ်ႇဢၢင်ႈၶၢဝ် မိူဝ်ႈၽုၵ်ႈၶႅမ်ႉၼႃႇဢေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ သိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ်ၵေႃႈ လႆႈလီၶႃႈ။ သၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ၶႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ ၶိင်ႇၼႃႇလီႇၵွင်းမွင်း ယၢမ်းတႃႇတေတႄႇတေႃႉ ငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေး ၵၢင်ၼႂ် 9 မူင်း တေႃႇထိုင် 10 မူင်းၶႂၢႆးလႄႈ ၵၢင်ဝၼ်းတဵင်ႈ 12 ၼႃႇရီႇ တေႃႇပေႃးထိုင် ဝၢႆးမူင်းၶႂၢႆး ၶႅမ်ႉၼႃႇၶႃႈ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇ မင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်းပိတ်ႉၸေးၼမ်လိူင် ၶေႃႈယွၼ်းသူးတွင်း ထိုင်သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ၸဝ်ႈလႆႈႁူပ်ႉထူပ်းထိုင်ၺႃး ၵဵဝ်ႇၸႃးလွင်ႈလႂ် ႁႂ်ႈလႆႈဢွင်ႇသႅင်ၽႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ထွင်ႇပိူင်းပၼ် ၵႃႇယ ဝၸီႇ မၼေႃးၵမ်ႇ ႁႂ်ႈမူတ်းသႂ်ၸႂ် ႁႂ်ႈၸႅတ်ႈၸၢင်ႇတၢင်းလႅင်းပၢင်ႇ လႆႈႁပ်ႉၶၢမ်ႇတုင်းသုင်းသွင်ႇဢဝ်ယဝ်ႉၼႆၵေႃႈ ၸၢတ်ႈလႂ်ပၢၼ်လႂ် ႁႂ်ႈလႆႈဢွင်ႇတၢင်းလေႃးၵီႇယ ႁႂ်ႈလႆႈၵျႃႉၼႂ်းလေႃးၵုတ်ႉတရ ပၢၼ်ပဵၼ်ၵူၼ်းမီးတဵမ်ထူၼ်ႈ ၸေႉၸုင်ႇ လိူဝ်ၵိၼ်လိူဝ်ၸႂ်ႉ လိူဝ်ၼုင်ႈလိူဝ်ဝႆ ၵႂႃႇပႆတၢင်းလႂ် လွတ်ႈၽေးလွတ်ႈလၢၼ်ႇ ၽေးၵၢင်းယၢၼ်ၵၢင်းလူင် ဢလၢင်းလွင်ႈလႂ်ၵေႃႈ ႁႂ်ႈမၢၵ်ႈမီးတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃးသျႃးမႃး မျႃးသျႃးမျႃး မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။